ထႅင်ႈ ႁဵတ်းပဵၼ်ႁႃႈ ဝႆႉႁႃႈတီႈ ႁႃႈၶဵတ်ႇ ႁႃႈပၢၼ် တႃႇၼၶဵတ်ႇ သီႇလၶဵတ်ႇ သုတၶဵတ်ႇ သမထၶဵတ်ႇ ဝိပသၼႃႇၶဵတ်ႇ ဝိမုတ်ႉတိယုၵၶဵတ်ႇ ၶဵတ်ႇလူင်ႁႃႈပႃး။ တႃႇၼၶဵတ်ႇၼႆႉ ၶဵတ်ႇမိူဝ်ႈ 500 ပီမိူင်းၼၼ်ႉ ၵူၼ်းမိူင်းၶူင်းၵၢင် ဢွၼ်ၵၼ်ၶႄႉၵၼ် ႁဵတ်းၵၢၼ် ႁဵတ်းၵျွင်း ႁဵတ်းၵွင်းမူး ႁဵတ်းတၢင်းလူႇတၢင်းတၢၼ်း မိူၼ်ၼင်ႇမိူင်းၼၢႆးၼႆႉ ၵွင်းမူးသမ်ႉပေႃးဢမ်ႇမီးတီႈဝႆႉ ပေႃးဢမ်ႇမီးတီႈတမ်းမၼ်း သမ်ႉပေႃးၸွတ်ႇလူင်းၵႂႃႇၵူႈၸွၵ်း။ ၼႆႉမီးမိူဝ်ႈတႃႇၼၶဵတ်ႇၼႆႉ မိူဝ်ႈၼၼ်ႉဢွၼ်ၵၼ်ႁဵတ်းလူႇႁဵတ်းတၢၼ်း တၢင်ႇမဵဝ်းမေႃသင် မေႃႁဵတ်းတႃႇၼ ဢမ်ႇၸဵၼ်းၸႃးႁင် ပေႃးၶႄႉၵၼ်လူႇ လႆႈလူႇၼမ်ႁူႉ လႆႈလူႇၵႄႇႁူႉ သွင်ၵေႃႉပွင်းၵၼ် သၢမ်ၵေႃႉပွင်းၵၼ် ပေႃးမီးငိုၼ်းမီးၶမ်းၵေႃႈ ၵေႃႉလဵဝ်ႁဵတ်းၵၢၼ်ႁဵတ်းၵျွင်း ႁဵတ်းၸေႇတီႇၵွင်းမူး ႁဵတ်းၼမ်ႉၼွင် မေႃႈၼွင် ၼမ်ႉၶုမ် ၼမ်ႉမေႃႇ ၸႃႉၵႂႃႇ ၶိူင်ႈလူႇတၢင်းတၢၼ်း ႁဵတ်းၵူႈမဵဝ်းမဵဝ်း ၼၼ်ႉႁွင်ႉဝႃႈ တႃႇၼၶဵတ်ႇ လူႇလူႇတၢၼ်းတၢၼ်း ၶဝ်ႈသွမ်း ၽၵ်းသွမ်း ဢေႃးၸႃႇ ဢႃႇႁႃႇရ တူၺ်းမိူဝ်ႈပၢၼ်ၽြႃးပဵၼ်ၸဝ်ႈ ၼၢင်းဝိသႃၶႃႇၶဝ် သထေးဢၼႃႇတပိၼ်ႇၶဝ် ယိင်ႈဝၼ်းယိင်ႈဝၼ်းၼႆႉ ပၢင်းၽြႃးပဵၼ်ၸဝ်ႈလႄႈ ဢိၵ်ႇတူၺ်း ရႁၼ်းတႃႇၶဝ်ၸဝ်ႈ 500 ၵျႂႃႇမႃးၼႂ်းႁိူၼ်း ႁဵတ်းဝႆႉသုမ်ႉမၢၼ်ႇတႃႇလူင်ႁေလႄႈ ၵၢပ်ႈသွမ်းၵူႈဝၼ်း ၵူႈဝၼ်း။ ပေႃးၽြႃးပဵၼ်ၸဝ်ႈ တင်းမီးၵျွင်းဢွၵ်ႇဝၼ်း ၵၢပ်ႈၵူႈဝၼ်း ၵၢပ်ႈၵူႈဝၼ်း။ လိူဝ်သေၼၼ်ႉသမ်ႉ ဢၼ်ၼွၵ်ႈသေသင်ႇၶႃႇ 500 ဢၼ်လႄႇၸွမ်း လႄႇပႃးသပိတ်ႈႁေလႄႈ တုင်းယူႇၸွမ်းၵိဝ်ႇၼၼ်ႉၵေႃႈ သမ်ႉမီးယူႇသင်ႇၶႃႇ ႁူဝ်မိုၼ်ႇႁူဝ်ႁဵင်မၼ်း ၼၼ်ႉၵေႃႈ ပႂ်ႉလွင်းယူႇၵူႈဝၼ်း။ ၼႆႉႁွင်ႉဝႃႈ တႃႇၼၶဵတ်ႇ လူႇတႃႇၼ တႄႇဢဝ်ပၢၼ်ၽြႃးမႃး ၶၢဝ်းတၢင်း 500 ပီမိူင်း ႁွင်ႉဝႃႈ တႃႇၼၶဵတ်ႇ။ ထိုင်တီႈၼၼ်ႈမႃးယဝ်ႉ ထိုင်မႃးၼႂ်းသီႇလၶဵတ်ႇ။ သီႇလၶဵတ်ႇ ဢွၼ်ၵၼ်ဝႃႈၼၼ်ႉ ဢွၼ်ၵၼ်ၵျၢင်ႉ သိၼ်ႁႃႈ သိၼ်ပႅတ်ႇ သိၼ် 10 ၵျၢင်ႉၸိူင်ႉၼၼ် ၵျၢင်ႉၸိူင်ႉၼႆ တုတၢင်ႇဝႃႈသင်ဝႃႈ ၸိူင်ႉၼႆ ၵျၢင်ႉၸႃႉၵႂႃႇ ၵျၢင်ႉ ၼႆႉၵေႃႈ ၶၢဝ်းတၢင်း 500 ပီမိူင်း ဢၼ်ၼၼ်ႉမူတ်းသေယဝ်ႉ ဝႃႈၼႆ တႃႇၼၶဵတ်ႇ သီႇလၶဵတ်ႇ သမထၶဵတ်ႇ သမ်ႉဢွၼ်ၵၼ်ႁဵတ်းသမထ။ သမထၼႆႉ ၼင်ႈၵၢၼ်သမထ။ ယဝ်ႉၼၼ်ႉယဝ်ႉ ဝႃႈၼႆ သုတၶဵတ်ႇၼႆႉ ဢွၼ်ၵၼ်သွၼ်လိၵ်ႈ ဢၼ်ႁွင်ႉဝႃႈ ပရိယတ်ႉတိ ဢွၼ်ၵၼ်သွၼ် ဢွၼ်ၵၼ်ဢၢၼ်ႇ ဢွၼ်ၵၼ်ၵျၢပ်ႈ။ ဢမ်ႇဝႃႈ ၵူၼ်းမုၼ်ၸဝ်ႈသင်ႇၶႃႇရႁၢၼ်းၸႂ်ႈဝႆႉ ၵူၼ်းႁိူၼ်းၼၢင်းယိင်းလုၵ်ႈဢွၼ်ႇ ၵူၼ်းလူင် ဢွၼ်ၵၼ်သွၼ် ဢၽိထမ်ႇမႃႇၸဵတ်းၵျၢမ်း သုတ်ႈသၢမ်ၵျၢမ်း ဝိၼႄးငၢးၵျၢမ်း လႆႈပေႃးဢူမ်သူပ်း ၵမ်ႈၽွင်ႈၵေႃႈ ဢမ်ႇလႆႈမူတ်းၵေႃႈလႆႈ။ ၼၼ်ႉႁွင်ႉဝႃႈ သုတၶဵတ်ႇ။ ယဝ်ႉၼၼ်ႉယဝ်ႉ ထိုင်မႃး ဝိမုတ်ႉတိယုၵတႃႇရၼၶဵတ်ႇၼႆႉ ၽႅဝ်မႃးၼႂ်းၶဵတ်ႇ 500 ထႅင်ႈၵမ်းၼိုင်ႈ ပဵၼ်ၽွင်းယၢမ်းဢၼ်ႁဝ်းႁွတ်ႈၽႅဝ်ယူႇတီႈလဵဝ်ၼႆႉ ဝိမုတ်ႉတိယုၵၶဵတ်ႇ။ ၶဵတ်ႇၼႆႉ ပဵၼ်ၶဵတ်ႇဢၼ်ပိူၼ်ႈၵျၢင်ႉၵမ်ၵၢၼ်ဝိပသ်သၼႃႇသေလႄႈ ႁၼ်တြႃးထူးတြႃးမျၢတ်ႈသေလႄႈ ၵူးၶဝ်ႈၼိပ်ႉပၢၼ်ႇၵႂႃႇ ၸင်ႇႁွင်ႉဝႃႈ ဝိမုတ်ႉတိယုၵတႃႇရၼၶဵတ်ႇ ၶဵတ်ႇပိူၼ်ႈဢွၼ်ၵၼ်ၵျၢင်ႉၵမ်ဝိပသ်သၼႃႇ။ ၵွပ်ႈပိူဝ်ႈၸိူင်ႉၼႆ တႆးႁဝ်း ဢမ်ႇပွင်ႇဢမ်ႇလႅင်း တၢင်းယႂ်ႇတၢင်းၼမ်သေယဝ်ႉ ႁဵတ်းသင်ဢေႃႈ ၵမ်းဝႃႈၵျၢင်ႉၸိူင်ႉၼၼ်ဝႃႈ ၵမ်းဝႃႈၵျၢင်ႉၸိူင်ႉၼႆဝႃႈ ၵမ်းဝႃႈႁဵတ်းၸိူင်ႉၼႆဝႃႈ ၵမ်းဝႃႈႁဵတ်းၸိူင်ႉၼႆၼႆ ၵႂၢင်ႈၵႂၢင်ႈ ၵႂၢင်ႈၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈဢမ်ႇမီးသြႃႇသမႃးသွၼ်ပၼ် ဢမ်ႇလႆႈသိၵပိၺ်ႇၺႃႇ သီႇသူႇတေႃႇၵွင်း လၢတ်ႈၼႄသွၼ်ပၼ် ဢမ်ႇမီးသြႃႇသမႃး လၢတ်ႈၼႄသွၼ်ပၼ် ဝႃႈၼႆ ဢမ်ႇႁူႉလၢႆးမၼ်း ဢမ်ႇႁူႉမေႃ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႆႉ ထိုင်မႃးၼႂ်းၶဵတ်ႇတီႈလဵဝ်ၼႆႉ ပိူၼ်ႈႁဵတ်းၸိူင်ႉႁိုဝ်ယူႇ ပိူၼ်ႈႁဵတ်းၸိူင်ႉႁိုဝ်ၵိၼ် ပိူၼ်ႈႁဵတ်းၸိူင်ႉႁိုဝ်ၵျၢင်ႉ ႁႂ်ႈတႆးႁဝ်းပေႃးပွင်ႇၸႂ် လႅင်းၸႂ် မေႃယူႇ မေႃၵိၼ် မေႃၵျၢင်ႉ မေႃၵမ် ၼၼ်ႉၼႆႉ ၵၢၼ်ႁဝ်းမုၼ်ၸဝ်ႈ ၶတ်းၸႂ်သႂ်ႇၶေႃးႁေလႄႈ ႁႃဢဝ် ၼႂ်းတြႃးတေႃႇၽြႃးပဵၼ်ၸဝ်ႈ ဢၼ်တႅမ်ႈဝႆႉၼႄဝႆႉၸိူဝ်းၼၼ်ႉသေလႄႈ ၶိုၼ်းပိၼ်ႈၽႃႇသႃႇၵႂၢမ်းတႆးသေလႄႈ ႁေႃးပၼ် လၢတ်ႈပၼ် သုင်းမႃႉပၼ် တၵႃႇႁဝ်းၶဝ်။ ၵမ်းၼႆႉသမ်ႉ ႁူႉၵိုတ်းထၢင်ႇဝႃႈ ၸဝ်ႈမျၢတ်ႈပေႃႇ ဢမ်ႇၸႂ်ႈ၊ ဢမ်ႇမျၢတ်ႈ ၼေႃႈ။ ၶႂ်ႈႁႂ်ႈပွင်ႇလႅင်း ၶႂ်ႈႁႂ်ႈႁူႉႁၼ် ၶႂ်ႈႁႂ်ႈမေႃယူႇမေႃၵိၼ် ၶႂ်ႈႁႂ်ႈမေႃၵျၢင်ႉမေႃၵမ်ၼႆ ဢဝ်တြႃးၼၼ်ႉႁေႃး။ ၼႂ်းလေႃးၵလူင်ၸိူဝ်းၼႆႉ ၸဝ်ႈမျၢတ်ႈ ၸဝ်ႈဢၼ်မျၢတ်ႈၼၼ်ႉ မၼ်းၶႂ်ႈမျၢတ်ႈတၢၼ်ႇႁိုဝ်မျၢတ်ႈ ႁဝ်းၵေႃႈၼင်ႈၶုပ်ႉၶဝ်ႇဝႆႈမၼ်းႁေ ယိင်ႈဝၼ်းၼႆႉ ပၢၵ်ႇပွၵ်ႈ ၼႃႈၽၢၵ်ႇပေႃးလွၵ်ႈပေႃးၼႆၵေႃႈ ၸွင်ႇႁဝ်းတေမျၢတ်ႈၸွမ်းမၼ်းႁိုဝ်။ ၵွပ်ႈပိူဝ်ႈႁဵတ်းသင်ဢမ်ႇမျၢတ်ႈလႃႇၼႆ ၵွပ်ႈပိူဝ်ႈႁဝ်းဢမ်ႇၵျၢင်ႉၸိူင်ႉမၼ်း။ ၵွပ်ႈပိူဝ်ႈႁဵတ်းသင် ၽြႃးပဵၼ်ၸဝ်ႈၵေႃႈ ပဵၼ်ၸိူင်ႉၼႆ။ ၸဝ်ႈရႁၢၼ်းပႃးၼိုင်ႈၼႆႉ မၼ်းၵီႈၺူၵ်ႉ ၽြႃးပဵၼ်ၸဝ်ႈၼႆႉ ၵႃႈႁိုဝ်ၼိုင်ႈ ပေႃးၼႆ ပေႃးဝႃႈ ၽြႃးပဵၼ်ၸဝ်ႈလုၵ်ႉၵႂႃႇ ပေႃးၼႆ ၸၼ်ၸိင်ႇသင်ႇၵၢၼ်းၸွမ်းၵမ်းလဵဝ်။ ပေႃးဝႃႈ ၽြႃးပဵၼ်ၸဝ်ႈၼင်ႈ ပေႃးၼႆၵေႃႈ မၼ်းၼင်ႈႁေ တူၺ်းယၵ်ႉ တူၺ်းၼႃႈ တူၺ်းတႃ တူၺ်းတိၼ် တူၺ်းမိုဝ်း လီၵီႈၺူၵ်ႉ လီလူႇ လီဝႆႈ လီႁၵ်ႉ ပေႃးပဵၼ်ၵႂၢမ်းတႆးသိုဝ်ႈလူင်ႁဝ်းတႄႉ လီၵီႈၺူၵ်ႉ လီလူႇ လီဝႆႈ လီႁၵ်ႉ လီတူၺ်း ပေႃးဢမ်ႇဢိမ်ႇ။ ဝၼ်းလႂ်ၵေႃႈ ႁဵတ်းၼႆ ပိူၼ်ႈၵျၢင်ႉတြႃးၵေႃႈ မၼ်းဢမ်ႇၵျၢင်ႉ။ မၼ်းၸႂ်မၼ်း ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇတူၺ်း ဢေႃႈ မႂ်းၼႆႉ ဢဝ်တၢင်းၵီႈၺူၵ်ႉ ႁူမ်ၸူမ်း ႁၼ်ႁၢင်ႈၽၢင်ၵဝ် ၽြႃးပဵၼ်ၸဝ်ႈယူႇၸိူဝ်းၼႆႉ မႂ်းတေလႆႈမၵ်ႉလႆႈၽူဝ်ႇလႆႈၼိပ်ႉပၢၼ်ႇ ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈၵေႃႈ ႁူႉႁၼ်ၸႂ်မၼ်း ၼင်ႇႁိုဝ်မၼ်းတေပေႃးတေငြိမ်းဝႆႉ လႆႈသင်ႇဝေႇၵတြႃးၼၼ်ႉ ၽြႃးပဵၼ်ၸဝ်ႈႁဝ်းၸင်ႇ လၢတ်ႈၵျၢမ်းၵျၢမ်း ၵႂၢမ်းၵျၢမ်းတေႃႇမၼ်း။ မႂ်းသမ်ႉဝႃႈ ၼင်ႈယူႇ ၼွၼ်းယူႇ တူၺ်းယူႇ တိၵ်းတိၵ်းၼႆၵေႃႈ ၼိပ်ႉပၢၼ်ႇၼႆႉၵေႃႈ ဢမ်ႇပၼ်မႂ်းလႆႈ၊ တြႃးၼႆႉၵေႃႈ ဢမ်ႇပၼ်မႂ်းလႆႈ။ မႂ်းတေတူၵ်းလႃႈတူၵ်းလိုၼ်းႁေ တၢင်းၵႂႃႇမႂ်းတေဢမ်ႇၸႂ်ႈ။ ဢၼ်ပိူၼ်ႈၵျၢင်ႉၵမ်ႁူႉၵႂႃႇၸင်ႇ ႁႂ်ႈပေႃးလႆႈၼိပ်ႉပၢၼ်ႇၼႆႉ ပိူၼ်ႈၵျၢင်ႉပိူၼ်ႈၵမ်ႁေ ပိူၼ်ႈၸင်ႇၵႂႃႇ။ မႂ်းၼင်ႈယၵ်ႉၼႃႈယၵ်ႉတႃၵဝ်ႁေ ၸူမ်းႁေ ႁူမ်ႁေ ဝူၼ်ႉမဵဝ်းဝူၼ်ႉသၢႆလႄႈ တေလႆႈတြႃးဢမ်ႇၸႂ်ႈ။ မႂ်းတေပႅတ်ႈလၢႆ။ ၽြႃးပဵၼ်ၸဝ်ႈ ပွင်ႇထႃႈႁင်းမၼ်း။ ၵမ်းၼႆႉၵေႃႈ မၼ်းၵေႃႈ တင်းၸႂ်လဵၵ်ႉၸႂ်ၼွႆႉ တင်းၵူဝ်တင်းႁႄ ဢမ်ႇၸၢင်ႈႁဵတ်း တေလႆႈႁဵတ်းၶႃႈလႃႇၼႆ ၸင်ႇတွင်းတေႃႇပၢၼ်ၽြႃးပဵၼ်ၸဝ်ႈ တွင်းထၢမ် ၵျၢင်ႉၸိူင်ႉၼႆ ၵမ်ၸိူင်ႉၼႆ ဢဝ်ဢႃႇၼႃႇပႃႇၼ သွၼ်ပၼ်မၼ်း လူမ်းၶဝ်ႈလူမ်းဢွၵ်ႇ။ ပေႃးမႂ်းၶႂ်ႈလႆႈမၵ်ႉလႆႈၽူဝ်ႇ လႆႈၼိပ်ႉပၢၼ်ႇ ၸိူင်ႉပိူၼ်ႈၼႆၵေႃႈ ၵႂႃႇၼင်ႈ ၵႂႃႇႁႃ ၵႂႃႇယူႇတီႈႁူမ်ႈမႆႉႁူမ်ႈတွၵ်ႇ ၼႂ်းထမ်ႈၼႂ်းႁူး သေလႄႈ ၵျၢင်ႉတူၺ်းလူမ်းၶဝ်ႈလူမ်းဢွၵ်ႇ ႁႂ်ႈႁူႉ ႁႂ်ႈႁၼ်၊ တူၺ်းပဵၼ်လူႉ ႁႂ်ႈႁူႉ ႁႂ်ႈႁၼ်။ ၽြႃးပဵၼ်ၸဝ်ႈ လိုပ်ႈမၼ်းၵႂႃႇ။ ၸင်ႇတေၵႂႃႇၵျၢင်ႉႁႂ်ႈ ၸင်ႇတေပဵၼ်ရႁၢၼ်းတႃႇလႄႈ။ ႁဝ်းၵေႃႈ မိူၼ်ၼင်ႇၼၼ်။ ၵႃႈၵွၼ်ႇပူၼ်ႉၶိုၼ်းၽၢႆႇလင်မႃး ႁဝ်းဢမ်ႇလၵ်းဢမ်ႇလႅမ် ၶႂ်ႈလႆႈၵုသူဝ်ႇ ၶႂ်ႈလႆႈၵုသူဝ်ႇ။ ၸဝ်ႈၼၼ်ႉမျၢတ်ႈ ၸဝ်ႈၼႆႉမျၢတ်ႈ၊ ၽြႃးသူၼၼ်ႉမျၢတ်ႈ ၽြႃးသူၼႆႉမျၢတ်ႈ၊ ၵွင်းမူးဢၼ်ၼၼ်ႉမျၢတ်ႈ ၵွင်းမူးဢၼ်ၼႆႉမျၢတ်ႈ၊ ဢွၼ်ၵၼ်လႄႇဝႆႈ ဝႆႈ ဝႆႈ။ ၶဝ်ၸဝ်ႈတႄႉမျၢတ်ႈဢေႃႈ၊ ႁဝ်းၸင်ႇလႆႈႁိုဝ် ၼမ်ႉမျၢတ်ႈမၼ်း ဢမ်ႇလႆႈၼေႃႈ။ ၵုသူဝ်ႇတႄႉ ဢမ်ႇလႆႈႁႃႉ၊ ၵုသူဝ်ႇတႄႉၵေႃႈ ဝႆႉၵႃႈလႂ်ၵေႃႈလႆႈၼေႃႈ။ ႁႂ်ႈမျၢတ်ႈၸိူင်ႉၶဝ်ၸဝ်ႈၼၼ်ႉ ပေႃးၼႆ ပေႃးႁဝ်းဢမ်ႇၵျၢင်ႉၵမ်ၸိူင်ႉၶဝ်ၸဝ်ႈ ၸင်ႇႁဝ်းတေမျၢတ်ႈ ဢမ်ႇမျၢတ်ႈၼႆ။ မိူၼ်ၼင်ႇ ယေႃးၵီႇၶဝ် မႃးၵျၢင်ႉၵမ်ၸိူဝ်းၼႆႉၼႆၵေႃႈ မိူၼ်ၼင်ႇၼၼ်ၼေႃႈ။ ၶႂ်ႈလႆႈမၵ်ႉ ၶႂ်ႈလႆႈၽူဝ်ႇ ၶႂ်ႈလႆႈၼိပ်ႉပၢၼ်ႇ မႃးၵျၢင်ႉၼႆ ၶၢမ်ႇ တူၺ်းၶၼ်ႇထႃႇတုၵ်ႉၶ ယုၵ်ႉၼၢမ်ႇတုၵ်ႉၶ မႃးတူၺ်း 9 ဝၼ်းလုမ်းလုမ်းၼႆႉ ႁၼ်ဢီႈသင်၊ 9 ဝၼ်းလုမ်းလုမ်း ႁၼ်ဢီႈသင်၊ ႁၼ်တုၵ်ႉၶ ၼေႃႈ။ ၶၼ်ႇထႃႇတုၵ်ႉၶ ၶၼ်ႇထႃႇတုၵ်ႉၶၼႆႉ ပဵၼ်ႁေလူႉႁေ ပဵၼ်ႁေလူႉႁေ တင်းဝၼ်းတင်းဝၼ်း ဢမ်ႇပေႃးႁႃႉ ပေႃးႁႃႉ၊ ဢမ်ႇႁၼ်ႁႃႉ။ ၶၼ်ႇထႃႇၼႆႉ ဢၼ်ထူးထူးပျႃးပျႃး မီးၵႃႈယႂ်ႇၶၼ်လူင်ၼႆႉ မီးဢီႈသင်၊ မီးဢီႈသင်။ ဢၼ်လီႁၵ်ႉလီပႅင်း လီသႃႇယႃႇ လီၼႅတ်ႈသၢင် မီးဢီႈသင်၊ မီးဢီႈသင်၊ မီးတုၵ်ႉၶလူင်လွၼ်ႉလွၼ်ႉ။ ပေႃးၶႂ်ႈႁူႉၶၼ်ႇထႃႇပိူၼ်ႈပဵၼ်ႁိုဝ်ၼႆၵေႃႈ တူၺ်းၶၼ်ႇထႃႇၸဝ်ႈၵဝ်ႇ ဢမ်ႇပွင်ႇႁႃႉ၊ ဢမ်ႇႁူႉႁႃႉ။ မၼ်းပဵၼ်ႁေႃၶမ်းၼႆ ၼၼ်ႉၵေႃႈ ၶၼ်ႇထႃႇႁႃႈပႃး။ မၼ်းပဵၼ်ႁိုဝ်ဝႆႉ ႁေႃၶမ်းၼၼ်ႉၼႆ ၶိုၼ်းတူၺ်းၶၼ်ႇထႃႇတူဝ်ၸဝ်ႈၵဝ်ႇဝႃႈၼႆ ႁေႃၶမ်းၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ ဢမ်ႇႁူႉႁႃႉ။ မၼ်းပဵၼ်သထေးၼႆ ပေႃးၶႂ်ႈႁူႉၶၼ်ႇထႃႇသထေး မၼ်းပဵၼ်ႁိုဝ် မၼ်းယူႇၸိူင်ႉႁိုဝ် မၼ်းၵိၼ်ၸိူင်ႉႁိုဝ် မၼ်းၸၢမ်ႇၸႃးၸိူင်ႉႁိုဝ်ၼႆ ၶိုၼ်းတူၺ်းၶၼ်ႇထႃႇႁဝ်း ဢမ်ႇႁူႉႁႃႉ။ ၵွပ်ႈပိူဝ်ႈသင် ၶဝ်ၸိူဝ်းၼၼ်ႉၵေႃႈ ၶၼ်ႇထႃႇႁႃႈပႃး၊ ႁဝ်းၵေႃႈ ၶၼ်ႇထႃႇႁႃႈပႃး။ ၼေႃႈ။ ၶဝ်ၵေႃႈ ၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇ၊ ႁဝ်းၵေႃႈ ၶၼ်ႇထႃႇႁႃႈပႃး သၸ်ႉၸႃႇ တုၵ်ႉၶသၸ်ႉၸႃႇ။ ၶဝ်ၵေႃႈ လုၵ်ႉတီႈၵိူတ်ႇႁေမႃး တေလႆႈၵႂႃႇတီႈတၢႆ၊ ႁဝ်းၵေႃႈ လုၵ်ႉတီႈၵိူတ်ႇႁေမႃး တေလႆႈၵႂႃႇတီႈတၢႆ ပေႃးၼႆ ၽႂ်ထူးႁေၽႂ်။ ဢမ်ႇထူးသင် ၼႂ်းလေႃးၵၼႆႉ ဢမ်ႇထူးသင်။ ၵႃႈပႄႉ ၶႂ်ႈတူၺ်းတူၺ်း ၶႂ်ႈပဵၼ်ၸဝ်ႈဢီႈသင်ပဵၼ် သုတ်းတီႈၽြႃးပဵၼ်ၸဝ်ႈႁဝ်းလႄႈ မျၢတ်ႈတႃႇၼၼႆႉ ၸွင်ႇၸဝ်ႈပူၼ်ႉႁိုဝ်တၢင်းတၢႆ။ ဢမ်ႇပူၼ်ႉ။ ၵူၺ်းၵႃႈ ဢမ်ႇပူၼ်ႉၼႆ ၶဝ်ၸဝ်ႈၼႆႉ တၢႆယဝ်ႉ ဢၼ်တီႈမႃး တၢႆပွၵ်ႈလဵဝ်ၵူၺ်း တၢႆပွၵ်ႈလဵဝ်ၵူၺ်း။ ၵမ်းလိုၼ်းသုတ်း ၽြႃးရႁၼ်းတႃႇၶဝ်ၼႆႉ ပေႃးဝႃႈပဵၼ်ၽြႃး ပဵၼ်ရႁၼ်းတႃႇယဝ်ႉ ပေႃးၼႆ တၢႆယဝ်ႉ ဢမ်ႇၶိုၼ်းမႃးယဝ်ႉ။ ၸင်ႇၶဝ်ၶိုၼ်းမႃး။ ႁဝ်းၼႆႉယဝ်ႉဢႃႈႁႃႉ၊ ပႆႇယဝ်ႉ။ တၢႆယဝ်ႉ ၸၢတ်ႈၼႆႉ သမ်ႉတေလႆႈၶိုၼ်းၵႂႃႇတႄႇထႅင်ႈ၊ တႄႇယဝ်ႉ သမ်ႉတေလႆႈၶိုၼ်းတၢႆထႅင်ႈ၊ တၢႆယဝ်ႉ ၶိုၼ်းလႆႈတႄႇထႅင်ႈ ၼႆ ၸင်ႇႁၼ်တီႈသုတ်းဝၢႆးမၼ်း မႃး။ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းတင်းယူႇလၢႆ ၵိၼ်လွၵ်ႇႁူႇတိၵ်းတိၵ်းယူႇ ပေႃးၼႆၼႆႉ တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ တီႈၽြႃးရႁၼ်းတႃႇၶဝ်ယူႇၼၼ်ႉ ၸင်ႇႁဝ်းတေၽႅဝ် ဢမ်ႇၽႅဝ်လႆႈ ဢမ်ႇႁွတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼႆ ၶႂ်ႈႁႂ်ႈၽႅဝ်ၵႃႈၼၼ်ႉသေယဝ်ႉၼႆ ၽြႃးပဵၼ်ၸဝ်ႈ သင်ႇၼႄဝႆႉ ပၼ်ဝႆႉ ဝိပသၼႃႇၵိၼ်ႇသိၼ်ၼႆႉ လွင်ႈၵျၢင်ႉၵမ်ၵၢၼ်ဝိပသၼႃႇ တၢင်းၵႂႃႇၼိပ်ႉပၢၼ်ႇ ဢၼ်သွၼ်မႃး ၵူႈဝၼ်း ၵူႈဝၼ်း ဢမ်ႇသွၼ်ၼႃႇ။ မေႃၵျၢင်ႉႁႃႉ၊ မေႃယဝ်ႉ မေႃယဝ်ႉ ဝႃႈၼႆ ၵျၢင်ႉတြႃး ၵမ်တြႃးၼႆႉ သိုဝ်ႉဢဝ်တီႈလႂ်ႁႃႉ၊ ၸၢင်ႈပိူၼ်ႈႁဵတ်းပၼ်ႁဝ်းတီႈလႂ်ႁႃႉ၊ ၸႂ်ႉလုၵ်ႈ ၸႂ်ႉမေး ၸႂ်ႉၸဝ်ႈ ၸႂ်ႉၽူဝ် ၵႂႃႇႁဵတ်းပၼ်တီႈလႂ်ႁႃႉ။ ဢမ်ႇလႆႈ။ တေလႆႈႁဵတ်းဢဝ် ႁင်းၽႂ်ႁင်းမၼ်း၊ ၵျၢင်ႉဢဝ် ႁင်းၽႂ်ႁင်းမၼ်း၊ ႁႃဢဝ် ႁင်းၽႂ်ႁင်းမၼ်း ၸင်ႇတေလႆႈ ၼေႃႈ။ မိူဝ်ႈၽုၵ်ႈမႃး ပေႃးၼႆ တေမိူဝ်းဢဝ်ႁိုဝ်။ ဢၼ်သူလႆႈမႃး ပၼ်ႁဝ်းဢိတ်းၼိုင်ႈ ပေႃးၼႆ ၸင်ႇတေမိူဝ်းပၼ်လႆႈ။ သင်ဝႃႈ ဝူၺ်ႇၵုသူဝ်ႇပၼ်ဢိတ်းၼိုင်ႈ ပေႃးၼႆတႄႉ သႃႇထုဢဝ် တေလႆႈယူႇၵူၺ်းၼေႃႈ။ ဢၼ်သူၵျၢင်ႉၼၼ်ႉ ႁႂ်ႈပေႃးႁၼ်တြႃးၼၼ်ႉၼႆ ႁႂ်ႈပေႃးလႆႈတြႃးၼၼ်ႉ ပေႃးၼႆ ၸင်ႇတေလႆႈ လႆႈ။ ႁႂ်ႈပေႃးႁူႉႁၼ်ၸိူင်ႉၼၼ် ပေႃးဢမ်ႇထွမ်ႇ ဢမ်ႇငိၼ်း ဢမ်ႇၸီႉၵၢပ်ႈသြႃႇသမႃး ပေႃးၼႆ ၸင်ႇတေႁူႉႁၼ်။ ၵွပ်ႈပိူဝ်ႈၸိူင်ႉၼႆ မိူၼ်ၼင်ႇဝႃႈ ၸိူဝ်းဢၼ်ပႆႇယၢမ်ႈၵျၢင်ႉယၢမ်ႈၵမ် ပႆႇပွင်ႇၸႂ်ၼၼ်ႉ ယူႇပဵၼ်ဝိဝႃႇတ ပႅၵ်ႇပိူင်ႈၼႂ်းၸႂ်ႁေလႄႈ တူၺ်းဝူၺ်ႇၼူၵ်ႇၼႃ တုမ်တၼ်သေ ပိူၼ်ႈႁဵတ်းသင်ၼႆ ၵုမ်ႇၶွႆပိူၼ်ႈ ၵိုၼ်းဢၢမ်းပိူၼ်ႈ ဢမ်ႇၼၼ်လႄႈ ယူႇၵႆၵႆႁေ သႄႉပိူၼ်ႈ ၸိူဝ်းၼႆႉ ပေႃးၼႆၸိုင် ဢမ်ႇပူၼ်ႉလႆႈ တၢင်းတုၵ်ႉၶ ဢမ်ႇပူၼ်ႉၼေႃႈ။ ၵမ်းၼႆႉၼႆႉ ပေႃးဢမ်ႇပူၼ်ႉၼႆ တၢင်းတုၵ်ႉၶၼႆႉ ပေႃးၼႆ တေလႆႈၶၢမ်ႇဢီႈသင်ၼႆ သမုတယတၸ်ႉၸ လူင်ၼႆႉ တိုတ်ႉၼွင်ႇၸွင်ႇၸၼ်သေလႄႈ လႄႇၼႂ်း 31 ၽုင်ႇလူင်ၼႆႉ မိူင်းၽီ မိူင်းသၢင် မိူင်းၵူၼ်း မိူင်းၼရၢႆး မိူင်းဢပႄႇသီႇၽုင်ႇ ၸိူဝ်းၼႆႉ တဝ်ႈယူႇတိၵ်းတိၵ်း ၸင်ႇႁၼ်တီႈဢွၵ်ႇမၼ်း ၸင်ႇႁၼ်တီႈပူၼ်ႉမၼ်း။ ၸိူဝ်းၼႆႉၼႆႉ ဢီႈသင်လႃႇ ၵမ်းဝႃႈၵႂႃႇပဵၼ်ၽီဝႃႈ ၵမ်းဝႃႈၵႂႃႇပဵၼ်ၵူၼ်းဝႃႈ ၵမ်းဝႃႈပဵၼ်သတ်းဝႃႈ ၵမ်းဝႃႈပဵၼ်ၼၼ်ႉဝႃႈ ၵမ်းဝႃႈပဵၼ်ၼႆဝႃႈ ဢီႈသင်ဢဝ်ၵႂႃႇပဵၼ် လီႁူႉ လီႁူႉ လီႁူႉၼႆႉ ၵွပ်ႈပိူဝ်ႈဢီႈသင်လႃႇၼႆႉ သမုတယတၢင်ႇယေႃးၸိၼ်ႇ ဝႃႈႁႃႉ သမုတယတၢင်ႇယေႃးၸိၼ်ႇ တၢင်ႇယေႃးၸိၼ်ႇ ဢၼ်ဝႃႈၼၼ်ႉ ပေႃးမႃးႁႃၼႂ်းပတိၸ်ႉၸသမုပ်ႉပၢတ်ႈ မၼ်းပဵၼ်ဢီႈသင် ဢုပႃႇတၢၼ်ႇ ပဵၼ်ဢီႈသင် ဢုပႃႇတၢၼ်ႇ ဢုပႃႇတၢၼ်ႇ ၼႆႉႁွင်ႉဝႃႈ သမုတယတၢင်ႇယေႃးၸိၼ်ႇ ပိူၼ်ႈဢဝ်ႁဵတ်းၵႂၢမ်းႁိုဝ် သမုတယတၢင်ႇယေႃးၸိၼ်ႇ သမုတယတၢင်ႇယေႃးၸိၼ်ႇၼၼ်ႉ မၼ်းပဵၼ်ႁိုဝ်ဝႆႉ သူမ်ႈႁႃႉ ၶူမ်ႁႃႉ ၽဵတ်းႁႃႉ မဵၼ်ႁႃႉ ႁွမ်ႁႃႉ ၶႂ်ႈႁူႉႁႃႉ ပေႃးၶႂ်ႈႁူႉ ၶိုၼ်းတူၺ်းတူဝ်ၸဝ်ႈၵဝ်ႇၼေႃႈ။ ၸဝ်ႈၵဝ်ႇပဵၼ်ႁႃႉ ဢမ်ႇပဵၼ်ႁႃႉ ၶိုၼ်းတူၺ်း။ မိူဝ်ႈၼၼ်ႉဝႃႈ မီးၽူဝ်မေးသွင်ၵေႃႉ၊ ၽူဝ်မေးသွင်ၵေႃႉဢၼ်ၼၼ်ႉ ၸွင်ႇၶႃၵိူတ်ႇၸွမ်းၵၼ်ႁိုဝ်၊ ၵိူတ်ႇၵၼ်ၵေႃႉယိင်ႈတီႈႁိုဝ်၊ ပေႃႈၽႂ်မႄႈမၼ်းႁိုဝ်။ ပေႃးမႃးတူၺ်းၵၼ်ၵႂႃႇတူၺ်းၵၼ်မႃး ပေႃးၼႆ ပိူၼ်ႈႁွင်ႉႁင် ႁၵ်ႉ။ ပေႃးႁၵ်ႉဢႃႈ ပေႃးၼႆ တၢင်ႇယေႃးၸိၼ်ႇ တွႆႇႁႃႉ တွႆႇႁႃႉ။ တၢင်ႇယေႃးၸိၼ်ႇဢၼ်ၼၼ်ႉၼၼ်ႉ ဢမ်ႇၽၢတ်ႇလႆႈဢႃႈ၊ ပိူၼ်ႈႁွင်ႉႁင် ဢမ်ႇၽၢတ်ႇလႆႈဢႃႈ တၢင်ႇယေႃးၸိၼ်ႇ။ ၶဵၼ်းၼႃႇႁႃႉ ၶဵၼ်းၼႃႇႁႃႉ ၶဵၼ်း။ ႁဵတ်းႁိုဝ်ၵေႃႈ ဢမ်ႇလိုမ်းၵၼ်ၼႃႇ ပေႃးၼႆ။ တေလူဝ်ႇ လုၵ်ႈၵေႃႉဢူႈၵေႃႉမႄႈ ယူႇၵေႃႉတီႈၵေႃႉတၢင်း မႃးႁၵ်ႉၵၼ်ဝႃႈ။ ပေႃးမႃးႁၵ်ႉၵၼ်ယဝ်ႉၼႆ ဢၼ်မတ်ႉၶႃၸပ်းၵၼ်ၼႆႉ ပဵၼ်ဢီသင်။ တၢင်ႉယေႃးသဵင်ႈ ဢုပႃႇတၢၼ်ႇ မၼ်းၶဵၼ်းၽွတ်ႈႁႃႉ၊ ၶဵၼ်းၽွတ်ႈဢႃႈ။ ၽႂ်ၵေႃႈဢမ်ႇၽၢတ်ႇၽႂ်လႆႈ၊ ၸင်ႇလႆႈမႃးပဵၼ်ၽူဝ်ပဵၼ်မေးၵၼ်။ မၼ်းပဵၼ်ၼႃႇ ပဵၼ်ၼႃႇ။ တၵႃႇၽႂ်လွတ်ႈႁႃႉ၊ ၽႂ်လွတ်ႈ၊ ၽႂ်ဢမ်ႇလွတ်ႈ။ ၼႆႉၵေႃႈ ပိူဝ်ႈဢီသင်၊ သမုတိယ တၢင်ႉယေႃးသဵင်ႈ။ သမုတိယ တၢင်ႉယေႃးသဵင်ႈၼႆႉ ပေႃးမေႃယူႇ မေႃၵိၼ် မေႃႁဵတ်းၼႆၵေႃႈ ပဵၼ်ဢၼ်လီ၊ ပေႃးမေႃယူႇ မေႃၵိၼ် မေႃႁဵတ်း ပေႃးၼႆ ပဵၼ်ဢၼ်ၸႃႉ ၼေႃႈ။ မၼ်းႁဵတ်းသင် ပဵၼ်ဢၼ်ၸႃႉၼႆ ၶႃၽူဝ်မေးသွင်ၵေႃႉၼႆႉ ပဵၼ်ၽူဝ်မၢဝ်ႇမေးသၢဝ်ၵၼ် ယူႇ ၵူၼ်းမိူင်းၵၢင်ႁဝ်းၼႆႉ ပေႃးမီးတၢင်းႁၵ်ႉၵေႃႈ မီးသင်၊ မီးတၢင်းၸင်းယဝ်ႉ ၼေႃႈ။ ပေႃးမီးတၢင်းတွင်ႉမႆႈၵေႃႈ မီးတၢင်းဢိမ်ႇမႃး ဢမ်ႇပဵၼ်ၼႃႇ။ ဢမ်ႇဢိမ်ႇလႆႈႁႄႉ ပွၵ်ႈၼႆႉ မီးယူႇ။ ၸၢင်ႈဢိမ်ႇႁိုဝ်၊ ႁၵ်ႉႁူႉသေႇသေႇ ဢမ်ႇၸၢင်ႈလႆႈၼႆ ၸၢင်ႈမီး။ မီး။ ပေႃးမီးတၢင်းႁၵ်ႉၵေႃႈ မီးတၢင်းၸင်း၊ ပေႃးမီးဢၼ်လမ်ၵေႃႈ မီးဢၼ်ၽိူၵ်ႇဢႃႈ၊ မီးဢႃႈ။ ဢၼ်ၼႆႉ မၼ်းတုၼ်ႇတွႆႇၵိုၵ်းၵၼ်မႃး ၼေႃႈ၊ တၢင်းႁၵ်ႉ တၢင်းၸင်း ဢၼ်လမ် ဢၼ်ၽိူၵ်ႇ ၼႂ်းလေႃးၵႃႉၼႆႉ မီးထမ်ႇမတႃႇမၼ်း။ ယူႇလႄႈၵၼ်မႃးယဝ်ႉ ပေႃးၼႆ ယူႇယူႇမႃး ပေႃးၼႆၵေႃႈ ႁၼ်ၵူႈဝၼ်း ၵူႈဝၼ်း ၵူႈဝၼ်း မၼ်းဢိမ်ႇမႃးႁႃႉ၊ ဢိမ်ႇမႃး။ တၵႃႇၶဝ် ဝၼ်းလႂ်ၵေႃႈ ဝၼ်းၽၵ်း မၢင်ၽၵ်းၵႃႇၸေႃး တိၵ်းတိၵ်း ပေႃးၼႆ မၼ်းဢိမ်ႇမႃး။ ၶႂ်ႈၵိၼ်တၢင်ႇမဵဝ်းမႃး ဢၵျေႃႇဢလေႃႇ တၢင်ႇဢီႈသင်မူတ်း ၼေႃႈ။ ၽၵ်းၵႃႇၸေႃးၼႆႉ ၶႂ်ႈၵျူဝ်းယၢပ်ႇမႃး ဢိမ်ႇမႃး ဢုပမႃႇမၼ်းၼႃႇ ဢုပမႃႇမၼ်း ပဵၼ်ၼၼ်ၼႃႇ။ ပေႃးၵိၼ်ယူႇတိၵ်းတိၵ်းၵေႃႈ ၸၢင်ႈဢိမ်ႇဢႃႈၼေႃႈ။ ပေႃးဢိမ်ႇယဝ်ႉ မၼ်းၶႂ်ႈလၢႆမဵဝ်းႁႃႉ၊ ၶႂ်ႈလၢႆမဵဝ်း။ ဝၼ်းလႂ်ၵေႃႈ သူလဵင်ႉႁဝ်း ၽၵ်းၵႃႇၸေႃးမႂ်းၵေႃႈ ႁႃတၢင်ႇမဵဝ်းမႃးလဵင်ႉဢိတ်းၼေႃႈ။ ဢမ်ႇၼၼ် ၼႂ်းၽၵ်းၵႃႇၼႆႉသေတႃႉၵေႃႈ သင်ၶူဝ်ႈႁေလႄႈသင် ၵႅင်ႁေလႄႈသင် ၵူဝ်ႈႁေလႄႈသင် ၼႂ်းမၢင်ဢၼ်ၸေႃးတိၵ်းတိၵ်း ဢိုၼ်ပေႃးဢမ်ႇလႆႈ မၼ်းဢိမ်ႇမႃး၊ ဢိမ်ႇမႃး ဢုပမႃႇမၼ်းၵေႃႈ ဢဝ်ဝႃႈၼေႃႈ။ ၼႆၵေႃႈ ၽူဝ်မေးၵၼ် ပေႃးယူႇလူၺ်ႈၵၼ်မႃးၵေႃႈၼႆ ဢၢႆႁိုဝ်ဢၢႆၶႆးၵေႃႈ မိူဝ်ႈတႄႇၸႃႉႁွမ် သႂ်ႇသႂ်ႇမႃးယင်း မဵၼ်မႃးယင်း ဢိမ်ႇမႃး မိူဝ်ႇမႃး ၸၢင်ႇမႃး ၸၢင်ႇမႃး ပေႃးၼႆ မၼ်းၶႂ်ႈႁႃဢၼ်မႂ်ႇမႃး။ ၶႂ်ႈလၢႆႈ ၶႂ်ႈလၢႆႈ။ ၶႂ်ႈလၢႆႈသီၵႂႃႇ။ ႁႃႉ မၼ်းၶႂ်ႈလၢႆႈသီဢႃႈ။ မိူဝ်ႈတႄႇၸႃႉတႄႉ ၼုင်ႈဢၼ်ၶွင်ႇ ဢၼ်ၼႆႉ ပႆႇႁၢင်ႈလီ ပေႃးၼႆ ၶႂ်ႈၼုင်ႈဢၼ်ၶၢဝ် ဢမ်ႇၼၼ်ၼႆ ဢၼ်ၶဵဝ် ဢၼ်လိူင် ပေႃးၼႆ မၼ်းၶႂ်ႈလၢႆႈႁႃႉ၊ ၶႂ်ႈလၢႆႈသီမႃးဢႃႈ။ ႁဵတ်းၼႆ ႁဵတ်းၵေႃႉၵၼ်မႃးၵမ်းၼႆႉ ဢၼ်ပဵၼ်ၵူၼ်းၸၢႆးၼႆႉ မီးတႃႇဝုၼ်ႇဢီႈသင်ၼႆ လူဝ်ႇၵႂႃႇႁႃလဵင်ႉ လူဝ်ႇၵႂႃႇႁဵတ်းသင်၊ လူဝ်ႇၵႂႃႇႁႃလဵင်ႉ လူဝ်ႇ ပေႃးမဵဝ်းၶဝ်ႈထိူၼ်ႇၵေႃႈ လူဝ်ႇၶဝ်ႈထိူၼ်ႇ၊ မဵဝ်းၵူၼ်းၵႃႉ လူဝ်ႇၶဝ်ႈဝဵင်းၵေႃႈ ၶဝ်ႈဝဵင်း ဢွၵ်ႇဝဵင်း လူဝ်ႇၵႂႃႇၵႆၵေႃႈ တေလႆႈၵႂႃႇ လူဝ်ႇၵႂႃႇၸမ်ၵေႃႈ တေလႆႈၵႂႃႇ ဝႃႈၼႆ။ မၢင်ပွၵ်ႈၵေႃႈ ၵႂႃႇယိုင်ႈဝၼ်းသွင်ဝၼ်း ၶိုၼ်းမႃး၊ မၢင်ပွၵ်ႈၵေႃႈ ၽၢၵ်ႇပဵၼ် 20 ဝၼ်း ၸင်ႇၶိုၼ်းမႃး၊ မၢင်ပွၵ်ႈၵေႃႈ ၵႂႃႇပဵၼ်လိူၼ် ၸင်ႇၶိုၼ်းမႃး၊ မၢင်ပွၵ်ႈၵေႃႈ ၵႂႃႇပဵၼ်ပီ ၸင်ႇၶိုၼ်းမႃး။ ဢၼ်ယူႇပႂ်ႉတၢင်းလင်ၼႆႉ ပေႃးၼႆၼႆႉ မၼ်းၽွပ်ႈယႃႇၼႃႇ ၽွပ်ႈယႃႇၼႃႇ။ ၽွပ်ႈယႃႇၼႃႇ။ ၵွင်ၵူႈၶိုၼ်း ယၢမ်ႈၼွၼ်းသွင်ၵေႃႉလႃႇၼေႃႈ။ သႂ်ႇသႂ်ႇမႃး 4-5 ၶိုၼ်း လႆႈၼွၼ်းၵေႃႉလဵဝ်။ သႂ်ႇသႂ်ႇမႃး လိူၼ်ၼိုင်ႈ 2 လိူၼ် လႆႈၼွၼ်းၵေႃႉလဵဝ်။ သႂ်ႇသႂ်ႇမႃး တင်းပီၵေႃႈ လႆႈၼွၼ်းၵေႃႉလဵဝ် ဝႃႈၼႆ မၼ်းၶၢမ်ႇသႃႇဢႃႈ။ ပဵၼ်ၼၼ်ၼႃႇ။ ပေႃးဢဝ်ပီဝႃႈတႄႉ မၼ်းဢမ်ႇၶႂ်ႈၽွမ်ႉမၼ်းၼေႃႈ။ ႁဵတ်းၼႆ ပေႃးႁဵတ်းၼႆမႃးယဝ်ႉ ပေႃးၼႆ ယၢမ်ႈႁူႉဢၵျၢင်ႉၵၼ်ၼေႃႈ၊ မၼ်းတေၵႂႃႇလၢႆဝၼ်း တေၵႂႃႇလၢႆလိူၼ် တေၵႂႃႇလၢႆပီ ႁူႉဢႃႈ။ ပေႃးႁဵတ်းဝႃႈၼႆ ၵွပ်ႈပိူဝ်ႈ ၶႂ်ႈလၢႆႈသီမၼ်းၼၼ်ႉၼႃႇ ၼေႃႈ၊ ၵႂႃႇႁၼ်တၢင်ႇၵေႃႉၵမ်းၼႆႉ လူဢၼ်ၸၢႆးဢၼ်တၢင်ႇၵေႃႉ မၢဝ်ႇဢၼ်တၢင်ႇၵေႃႉ ဝႃႈၼႆ ၵဝ်ဢဝ် ၵမ်းၼႆႉ ပေႃးၵဝ်ဢၼ်ၼၼ်ႉဝႃႈၼၼ်ႉ မဵဝ်းဢုပႃႇတၢၼ်ႇၼၼ်ႉဝႃႈၼၼ်ႉ ဢဝ်ၵႂႃႇၸပ်းၵႃႈလႂ်ၵေႃႈ ဢမ်ႇလႆႈႁိုဝ်။ ဢမ်ႇၶႂ်ႈလႆႈႁႃႉ။ ၵွပ်ႈပိူဝ်ႈဢီႈသင်ၼႆ ပေႃးမီးႁၵ်ႉၵေႃႈ မီးၸင်း ၼႆႉ။ ပေႃးၸင်းၶဝ်ႈမႃး ပေႃးၼႆ ႁၵ်းၼႆႉ မၢႆႁႃႉ ႁၢႆပႅတ်ႈယဝ်ႉ။ သမ်ႉၶိုၼ်းၵႂႃႇမိူဝ်းႁၵ်းထႅင်ႈတီႈ ပေႃးၼႆ တၢင်းၼႆႉၼႆႉ ပဵၼ်သင် ပဵၼ်ၸင်းဝႆႉဢႃႈ။ ဢိမ်ႇယဝ်ႉ မိူဝ်ႇယဝ်ႉ ၸၢင်ႇယဝ်ႉ ၸင်းယဝ်ႉ ဢမ်ႇပဵၼ်ႁႃႉ။ ၸင်ႇမုင်ႈမွင်းႁိုဝ် တၢင်းၵူဝ်မႃးၵွၼ်ႇၼႃႇ ၵမ်းၼႆႉ ၶွင်လၢႆသီငဝ်းလႃႇ ဢၼ်မႂ်ႇ လၢႆဢႃႈ လၢႆဢႃႈ ၵမ်းၼႆႉ လၢႆယူႇ။ ဢၼ်ၼိုင်ႈၵေႃႈ ၵႂႃႇႁေ မႃးႁေ ၵႂႃႇႁေ မႃးႁေ ပေႃးမႃးၵေႃႈ ၼင်ႇဢၼ် ဢၵျၢင်ႉဢၼ်ဢမ်ႇလီႁေလႄႈ မေႃႇတေႃႇသႅင်ႇၵႄႇ ၾႆးပလၢင်ႇမၼ်း လႅင်းဢႃႈ လႅင်းဢႃႈ။ ပေႃးၸိူင်ႉၼၼ်ၼႃႇ ပေႃးၼႆၼႆႉ ၸၢင်ႈႁေယိူၼ်ႉဢဝ်ၵူၺ်း ၶၼ်ႇထီႇဢဝ်ၵူၺ်း ဢၵျၢင်ႉထုၵ်ႇမႃးၵေႃႈ တေႁိုဝ် ႁႂ်ႈပေႃးလႆႈလုင်ႈ လႆႈလၢႆႈသီဢၼ်မႂ်ႇၼႆႉ တေႁိုဝ်ၼႆႉ မၼ်းၵျၢမ်ႇမႃး ၵျၢမ်ႇမႃး ၵျၢမ်ႇမႃး ၵျၢမ်ႇမႃးယဝ်ႉ။ ထိုင်မႃးဝၼ်းၼိုင်ႈ ဝၼ်းမႃးႁုင်ၶဝ်ႈႁုင်ၽၵ်း ၽၵ်းဝၢၼ် ဢဝ်သၢၼ်မႃးသႂ်ႇ ဢဝ်ငူၼ်ႉမႃးသႂ်ႇ ဢဝ်သၢၼ်မႃးသႂ်ႇ ပေႃးဝႃႈ ဢၼ်ပဵၼ်ၸဝ်ႈၽူဝ်ၵဝ်ႇမႃးယဝ်ႉ ဝႃႈၼႆ ဢူဝ်း မႃးလႄႈ ၵိၼ်ၶဝ်ႈပဵၼ်ၼၼ်မီးၼႆ ႁဝ်းမိူင်းဝႆႉၽၵ်းဝၢၼ် ၸိူင်ႉၼၼ်ၸိူင်ႉၼႆ ႁင်းသူ မႃးၵိၼ်လႄႈ သူၵေႃႈႁိူဝ်ႉ ယူႇႁိမ်းဢမ်ႇၵႆ ဢမ်ႇၸမ် ဝီဢၼ်ဝီပၼ်ႁေ ၼမ်ႉတဝ်ႈဢၼ်တမ်းပၼ်ႁေ ၵွၵ်းသူမိုဝ်းဢၼ်တမ်းပၼ်ႁေ ၵိၼ်။ ၵေႃႉဢၼ်ၵႂႃႇႁဵတ်းၵၢၼ်မႃးၼႆႉၵေႃႈ ဢမ်ႇႁိူဝ်ႉႁႃႉ၊ ဢမ်ႇတွင်ႉမႆႈႁႃႉ၊ တွင်ႉမႆႈ ၵိၼ်ၵႃႈပဵၼ်ဢဝ် ၵမ်းၼႆႉ ဝတ်ႉဢူမ်ယဝ်ႉဢူမ်လူင်း။ ပေႃးဝတ်ႉယဝ်ႉ ဝႃႈၼႆၵေႃႈ ပေႃးသူတ်ႉမၢင်ၶဝ်ႈၵႂႃႇ သွင်သၢမ်ၸေႃႉ ဝႃႈၼႆၵေႃႈ ပလၢတ်ႈ ၵွႆၽီၼႆႉ မၼ်းၵွႆဢႃႈ၊ ၺႃးယင် ၺႃးၵွင်ႈဢႃႈ၊ ၺႃးၵွင်ႈဢႃႈ ၵမ်းၼႆႉ ၵမ်းၼႆႉၼႆႉ လုတ်ႉလႃႈယိမ်းလႆႈႁႃႉ၊ ၶႂ်ႈလၢႆႈသီၵေႃႈလႆႈ လႆႈငၢႆႈဢႃႈ ၵမ်းၼႆႉ လႆႈ ၵမ်းၼႆႉၼႆႉ ဢၵျွင်းဝႃႈ လႆႈၵိၼ်ငူၼ်ႉတၢႆၵႂႃႇ သၢၼ်တၢႆၵႂႃႇၼႆႉ ၸင်ႇဝူၼ်ႉၼႆႉ ဝူၼ်ႉၼႆႉ ၵဝ်ၵိၼ်ထုၵ်ႇႁေလႆႈတၢႆ တၢႆၼႆတႄႉ ႁူႉၸၵ်းႁူႉတၢႆဢဝ် တၢႆဢဝ်ၵမ်းၼႆႉ ပေႃးတၢႆဢဝ် ပေႃးၼႆ မၼ်းၶိုၼ်းတႄႇႁႃႉ ၶိုၼ်းတႄႇဢႃႈ။ လႄႈ လုၵ်ႈႁၵ်ႉၼၢင်းမေးဢွၼ်ႇၼႆႉ တင်းတိုၵ်ႉပဵၼ်ဢုပတၢၼ်ႇ တၢင်ႇယေႃးၸိၼ်ႇ တွႆႇတႃႇမိုတ်ႈၸိူၵ်ႈ ႁၵ်ႉႁႅင်းပႅင်းယႂ်ႇႁေ လူမ်ႉတၢႆၵႂႃႇ ပေႃးၼႆ မၼ်းၶၢၼ်ၸႂ်ႁႃႉ ၶၢၼ်ၸႂ်ၼေႃႈ ၶၢၼ်ၸႂ် ၵမ်းၼႆႉ မၼ်းၽၢတ်ႇလႆႈ ၸင်ႇတေၽၢတ်ႇလႆႈႁႃႉ မၼ်းၽၢတ်ႇလႆႈ ၵွပ်ႈပိူဝ်ႈဢုပတၢၼ်ႇ ၸွႆးၸပ်းဝႆႉၼၼ်ႉ ဢမ်ႇယူႇလႆႈဢႃႈ ပေႃးၼႆ ၵႂႃႇမိူဝ်းပဵၼ်ဢီႈသင် ပေႃးၼႆ ၵႂႃႇမိူဝ်းပဵၼ်ငူး ၵႂႃႇမိူဝ်းတၢႆပဵၼ်ငူး ပဵၼ်ဢီႈသင် ပဵၼ်ငူး ပဵၼ်ငူးဢႃႈ ပေႃးၼႆၵေႃႈ ၸင်ႇၽၢတ်ႇႁိူၼ်းလင်ၼႆႉ ဢမ်ႇၽၢတ်ႇ ပၼ်ႇပၼ်ႇလဵပ်ႈလဵပ်ႈ ဢူႈသေႇသေႇ ၵူဝ်ပိူၼ်ႈမႃးၵဝ်း ၶွင်ပိူၼ်ႈပေႃးလၢႆႈသီယဝ်ႉလူင် ႁႃးတႄႉ ဢမ်ႇသဵင်ႈႁႃႉ ၵမ်းၼႆႉၼႆႉ တၢင်ႇယေႃးၸိၼ်ႇ တၢင်ႇယေႃးၸိၼ်ႇ မီးယူႇၼိူဝ်ၼႆႉၼႆႉ ဢမ်ႇၸၢင်ႈဢီႈ ပေႃးလုၵ်ႈမေးမၼ်း ၽူဝ်မၼ်း ၽူဝ်မႂ်ႇမၼ်း မီးယဝ်ႉ ပေႃးၼႆ ၶိုၼ်ႈမိူဝ်းယူႇၼိူဝ်ႁိူၼ်း မိူဝ်းတဝ်ႈၼိူဝ်ႁိူၼ်း မိူဝ်းႁႃၵိၼ်ႁႃယမ်ႉ မိူဝ်းၽဝ်ႇႁူႉ မိူဝ်းယူႇပႅတ်ႈၼိူဝ်ၶိုၵ်ႉႁိူၼ်းၶဝ် ပေႃးၼွၼ်းလိူၼ်းပႅတ်ႈၼိူဝ်ၶိုၵ်ႉ ပေႃးၼႆၵေႃႈ ၽႂ်မႃးၼုင်ႈၼေႃႈ တူဝ်ငူးၼႆႉ ၼွၼ်းလိူၼ်းပႅတ်ႈၼိူဝ်ၼၼ်ႉၼႆႉ ပႂ်ႉတူၺ်း ၶႂ်ႈႁၼ် ဢုပတၢၼ်ႇၼႆႉ ၸွႆးၸပ်းဝႆႉ ၶႂ်ႈႁၼ်ၼႃႈမေးၼၼ်ႉၼႃႇ ၼွၼ်းႁႂ်ႈတူၺ်း သွင်ၵေႃႉပူႇၽူဝ်မေးၼႆႉၵေႃႈ လၢႆႈသီၵၼ်ၼႃႇ ပေႃးၼႆၵေႃႈ ၽွင်းတိုၵ်ႉႁၵ်ႉၵၼ်ပႅင်းၵၼ်ၼေႃႈ ပေႃးၼႆၵေႃႈ မႃးယူႇလူၺ်ႈၵၼ်ႁႃႉ မႃးယူႇလူၺ်ႈၵၼ်ၼႃႇ မႃးတူၺ်းဢၼ်တၢႆပဵၼ်ငူးၵေႃႈ သမ်ႉပဵၼ်ၽူဝ်ၼႆႉ ဢမ်ႇလိုမ်းလႆႈမေး ဢုပတၢၼ်ႇ တၢင်ႇယေႃးၸိၼ်ႇလူင်ၼႆႉ ၸွႆးဝႆႉ ၸႂ်ႁၵ်ႉဢဝ်ၼႆႉ ႁၵ်ႉ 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 သမ်ႉပေႃးဢဝ်ၼွၼ်းလပ်းၵႂႃႇ ၼွၼ်းလပ်းၵႂႃႇဢႃႈ ပေႃးၼႆ လိုမ်းတူဝ် လိုမ်းဢႃႈ ပေႃးလိုမ်းတူဝ် ပေႃးၼႆ ၵူၼ်းဢၼ်ၼႆႉ ပေႃးလိုမ်းတူဝ် ပေႃးၼႆ ၸင်ႇတေၵမ်ဝႆႉ ယိပ်းဝႆႉႁႃႉ ပွႆႇတူဝ်ၵမ်းၼႆႉ ပေႃးပွႆႇတူဝ် သတိလွတ်ႈဢႃႈ ပေႃးၼႆ သဵၼ်ႈတူၵ်းမႃး ပေႃးသဵၼ်ႈတူၵ်းမႃး ပေႃးၼႆ မႃးတူၵ်းပူၼ်ႉၸွမ်း သွင်ၵေႃႉၽူဝ်မေး ပေႃးၼႆ ငူးလူင်ဢိူဝ်ႈ ပေႃးၼႆ ႁွင်ႉသေႃႇ ႁွင်ႉသေႃႇ ပေႃးၼႆ ၵူၼ်းႁိမ်းႁွမ်းလႄႈသင် ဢွၼ်ၵၼ်မႃး ပေႃးၼႆ ႁၼ်ငူး ပေႃးၼႆ ဢွၼ်ၵၼ်ပေႃႉထုပ်ႉ တၢႆဢႃႈ ၵိၼ်ငူၼ်ႉၵိၼ်သၢၼ်သေလႄႈတၢႆ ၼိုင်ႈ ၼေႃႈ ပဵၼ်ငူးႁေလႄႈ ပိူၼ်ႈပေႃႉတၢႆ သွင် တၢႆလၢႆပေႃႉ သွင်ပေႃႉ ၵမ်းၼႆႉၼႆႉ ဢုပႃႇတၢၼ်ႇ ပိူၼ်ႈပေႃႉတၢႆၼႆၵေႃႈ ႁူႉဝႃႈပိူၼ်ႈပေႃႉတၢႆ ၸဵပ်းဢိူဝ်ႈၼႆ ႁဵတ်းႁႂ်ႈတၢႆၵႂႃႇ၊ ပေႃးတၢႆယဝ်ႉၵေႃႈ ယဝ်ႉလူင်။ ၶၼ်ႇထႃႇဢၼ်ၼႆႉ မၼ်းထူးသင်ဢႃႈလႃႇ။ ဢုပႃႇတၢၼ်ႇၼႆႉ ၸင်ႇတၢႆယူႇၼႆ။ ဢုပႃႇတၢၼ်ႇၼႆႉ ၵူၺ်းဝႃႈ မိူဝ်းၸွႆးယူႇထႅင်ႈ ၸွႆးဢႃႈ။ ၵမ်းၼႆႉၼႆႉ ၼႂ်းႁိူၼ်းၼႆႉ မီးသင် တီႈဢၼ်တီႈတႄႇသၼ်ႇထေႇလႆႈမႃးတူၺ်းလူး။ ဝူဝ်းၵေႃႈဢမ်ႇမီး ၵႂၢႆးၵေႃႈဢမ်ႇမီး ၵေႃႈဢမ်ႇမီးသင်။ မီးယူႇႁႃႉ မႃ။ ဝႃႈယဝ်ႉၵွၼ်ႇၼႃႇ။ မီးမႃမႄႈယွမ်မၼ်းတူဝ် မီးမႃမႄႈယွမ်မၼ်းတူဝ် ပေႃးၼႆ ၸၢင်ႈႁိုဝ် ၵေႃႈမိူဝ်းတႄႇသၼ်ႇထေႇ။ ပေႃးတႄႇသၼ်ႇထေႇၼႆႉ မႃပဵၼ်သင်မႃး၊ ပဵၼ်မႃမႃး ၸင်ႇပဵၼ်ၵူၼ်းလႆႈ၊ ပဵၼ်ၵူၼ်းလႆႈ ၼေႃႈ။ ပဵၼ်ၵူၼ်းလႆႈၵေႃႈ ၵႃႈလႆႈပဵၼ်မႃ။ မေးၼၢင်းၸင်ႇတေႁူႉၵေႃႈ ဢမ်ႇၸႂ်ႈ။ ဢေႃႈ မႃမႄႈၵေႃႈ လဵင်ႉဝႆႉမိူဝ်ႈၼႆႉ ႁွမ်မႃးယဝ်ႉ။ ဢမ်ႇၼၼ်ၼႆ ၵိူတ်ႇမႃး မႃဢွၼ်ႇဢဝ်ၼႆ လီႁပ်ႉ။ ပေႃးႁုင်ၶဝ်ႈ ပေႃးၼႆၵေႃႈ ဢၼ်လိူင် ပေႃးၼႆၵေႃႈ ဢွႆႇပၼ် ဢွႆႇပၼ် ယႂ်ႇမႃး ပေႃးၼႆ မဵဝ်းမႃႁူႉလႃႇၼေႃႈ။ ၸဝ်ႈၵႂႃႇတၢင်းလႂ်ၵေႃႈ လႅၼ်ႈၸွမ်းတၢင်းၼၼ်ႉ လႅၼ်ႈႁႃႉ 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 ဢမ်ႇႁွင်ႉၵေႃႈၵႂႃႇ။ ၵမ်းၼႆႉၼႆႉ ၵႂႃႇတဵၵ်းၼမ်ႉၵေႃႈၸွမ်း၊ ၵႂႃႇၵၢတ်ႇၵေႃႈၸွမ်း၊ ၵႂႃႇၼႂ်းထိူၼ်ႇၵေႃႈၸွမ်း၊ ၵႂႃႇၵျွင်းၵေႃႈၸွမ်း။ မႃၽႂ်ၼၼ်ႉၼႆႉ ယူႇဝႃႈ မႃမႄႈမၢႆႈၼၼ်ႉၼႃႇ။ မႃၽႂ်ၼၼ်ႉၼႆႉ မႃမႄႈမၢႆႈ။ ၽႂ်မႃးၼၼ်ႉ မႄႈမၢႆႈ။ ၽႂ်မႃးဢၼ်တၢင်းမၼ်းမႃ တၢင်းမႃလႄႈ တၢင်းမႄႈမၢႆႈ တၢင်းမႄႈလႄႈမၢႆႈလႄႈ တၢင်းမႃပွင်းၵၼ် ပေႃးၼႆ မႃမႄႈမၢႆႈ မႄႈမၢႆႈ မႃ။ ၵႂႃႇတၢင်းလႂ် ပိူၼ်ႈဝႃႈၼႆ ဝႃႈၼႆၼႆႉ ဢမ်ႇလီတေႃးသ။ ႁႃႉ ပိူၼ်ႈလွမ်လႃႈ၊ ၶွင်ပိူၼ်ႈႁူႉလႃႈ၊ မၼ်းဢဝ်ၽူဝ်တၢႆၼႆ ပိူၼ်ႈႁူႉလႃႈ။ မႄႈမၢႆႈ မႃ၊ မႃမႄႈမၢႆႈ မႃယဝ်ႉ၊ မႃမႄႈမၢႆႈ မႃယဝ်ႉ၊ မႄႈမၢႆႈ မႃ မႃယဝ်ႉ။ ဢမ်ႇသႃႇႁူဝ်ၵမ်းၼႆႉ။ ဢေႃႈ ၵဝ်ၼႆႉၵႂႃႇလႂ်ၵေႃႈ ၵုမ်ႇပိူၼ်ႈဝႃႈပဵၼ်ၵဝ် မႄႈမၢႆႈ မႃ မႄႈ မႃမႄႈမၢႆႈ ထိၵ်းထိၵ်း ဢမ်ႇၶႂ်ႈငိၼ်း။ ပေႃးဢမ်ႇၶႂ်ႈငိၼ်းၼႃႇ ပေႃးၼႆ ဢွႆႇၶဝ်ႈမႃးၵေႃႈ ဢဝ်ငူၼ်ႉဢဝ်သၢၼ်သႂ်ႇ ဢွႆႇတၢႆပႅတ်ႈယဝ်ႉ။ ဢမ်ႇတၢႆဢႃႈ။ လၢႆပွၵ်ႈၵမ်းၼႆႉ။ ႁႃႉ သၢမ်ပွၵ်ႈဢႃႈ သၢမ်ၸၢတ်ႈဢႃႈ။ တႃႇမႄႈလုၵ်ႈမေးဢၼ်ၵေႃႉလဵဝ်ဝႆႉ ပေႃးၼႆ လႆႈပျွင်းလၢႆပွၵ်ႈ။ သၢမ်ပွၵ်ႈ။ ၼႆႉဢီႈသင် သမုတယ တၢင်ႇယေႃးၸိၼ်ႇ လီၵူဝ်ႁႃႉ ဢမ်ႇလီၵူဝ်။ လီၵူဝ်။ ယၢမ်ႈပဵၼ်မႃး ဢမ်ႇယၢမ်ႈပဵၼ်။ ယၢမ်ႈပဵၼ်မႃး။ ၵမ်းၼႆႉၼႆႉ ၵွပ်ႈပိူဝ်ႈဝႃႈ ဢုပႃႇတၢၼ်ႇ ဢုပႃႇတၢၼ်ႇ ၵႂႃႇၵႃႈလႂ် ၶိုၼ်းၸွႆးယူႇ လုၵ်ႈမေးၵေႃႉၼႆႉၵေႃႈ ပေႃးၼႆၵေႃႈ ထမ်ႇမတႃႇ ၵူၼ်းမိူင်းၵၢင် ပေႃးၼႆ မိူဝ်းတႄႇသၼ်ႇထေႇၼႂ်းမေးမၼ်းၶိုၼ်း တႄႇဢႃႈ တႄႇဢႃႈ ပေႃးတႄႇဢႃႈ ပေႃးၼႆ လႆႈမိူဝ်းယူႇၼၼ်ႉၼၼ်ႉ လၢႆလိူၼ် 9 လိူၼ် 9 လိူၼ် ပေႃးၼႆ ၵိူတ်ႇၽႂ်မႃး ၵူၺ်းၵႃႈ 9 လိူၼ်ၼႆႉ ၵွပ်ႈပိူဝ်ႈ ဢတိတ်ႈၸၢတ်ႈၵွၼ်ႇမၼ်းၼၼ်ႉ လႆႈႁဵတ်းၵၢၼ်လီဝႆႉသေၼႆတႃႉၵေႃႈ ဝူတ်ႈဝိပႃႇၵမီးၼႆႉ လူဝ်ႇလႆႈမႃးၶၢမ်ႇ ပိူၼ်ႈဢဝ်တၢႆ တိၵ်းတိၵ်း ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈ ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈ။ ၵူၺ်းၵႃႈ ပုပ်ႉပိၸ ဢၵျွင်းဝၼ်းလင် မီးဝႆႉဢႃႈ ပေႃးၼႆ ၽိူဝ်ႇမိူဝ်းတႄႇသၼ်ႇထေႇ ၼႂ်းၵၢင်တွင်ႉလုၵ်ႈၼၢင်းမေးယဝ်ႉ ပေႃးၼႆၵေႃႈ ပႆႇၵိူတ်ႇၵႆႉႁူႉၸၵ်းဢႃႈ။ ဢေႃႈ ၵဝ်ၼႆႉ လႆႈတၢႆမႃးၼႂ်းမိုဝ်းမၼ်းၼႆႉ ပေႃးလၢႆပွၵ်ႈယဝ်ႉၼႃႇ။ ၵမ်းၼႆႉ သမ်ႉဝႃႈတေလႆႈႁွင်ႉမႄႈ။ ပေႃးမၼ်းသမ်ႉႁူႉၵႂႃႇဝႃႈၼႆ တေငႅၼ်းၶေႃးၵဝ်တၢႆဢဝ်ၵိူတ်ႇမႃး။ ၼႆႉ တေႁိုဝ်ၼႃႇ ၼႆႉ မၼ်းၸၢင်ႈၶိုင်လၢႆးလူင် ယူႇၼႂ်းတွင်ႉလူင်ၼေႃႈ။ ဢွၵ်ႇပၢႆႈၸင်ႇလႆႈ လႆႈ ထိုင်ၶိင်ႇထိုင်ၶၢဝ်းၼႆၵေႃႈ ၵိူတ်ႇၽွၼ်းမႃး။ ပေႃးၵိူတ်ႇၽွၼ်းမႃးယဝ်ႉ ဝႃႈၼႆ ၶွင်မႄႈဢွၵ်ႇၼၢႆးၼႆႉ သမ်ႉမီးဝႆႉလႃႇၼေႃႈ။ မႄႈမေး မႄႈယိင်းၼႃႇ သမ်ႉမႃးယူႇလူၺ်ႈ ႁဵတ်းၵေႃႉ။ မႃးၵဵပ်းဢဝ်လုၵ်ႈဢွၼ်ႇၵေႃႉၼႆႉ လၢၼ်ၼႆဢဝ်ၼၼ်ႉၼေႃႈ ပဵၼ်လၢၼ်။ ပေႃးဝႃႈမႄႈမႃးႁႃႁွပ်ႇႁေ ပၼ်ၵိၼ်ၼူမ်း ပေႃးၼႆ တဵၼ်ႈပေႃးတေတၢႆ ႁႆႈပေႃးတေတၢႆ တိုၼ်းၶၢမ်ႇယူႇလႃးလႃး။ ပေႃးၼၢႆးမၼ်းႁွပ်ႇ ပေႃးၼႆ ယဵၼ်ၸိပ်း ဢမ်ႇတၵ်ႉသဵင်။ ဝႃႈမႃး မႄႈၵိၼ်ၼူမ်း ပေႃးၼႆ မၼ်းဢမ်ႇၵိၼ်ၼေႃႈ ၶၢမ်ႇတၢႆဢႃႈ။ မၼ်းႁူႉလႃႈ တၢႆၵေႃႈယဝ်ႉ တဵၼ်ႈတဵၼ်ႈတွၵ်ႇတွၵ်ႇ ႁွင်ႉႁႆႈႁႆႈ ပၼ်ၶိုၼ်းၼၢႆးၶဝ် ပေႃးၼၢႆးၶဝ် တေမီးၼူမ်း မီးၼူမ်းႁႅင်ႈဢၼ်ဢိတ်း ပၼ်ၸုပ်ႇႁႅင်ႈၸုပ်ႇၽိုတ်ႇ ၽူႈမႄႈမၼ်းၼႃႇ ဢဝ်ၶဝ်ႈဢၼ်သွမ်ႈႁေ ယႂ်ႇမႃးပဵၼ်ၵူၼ်းမႃးၵေႃႈ ထိုင်တီႈယႂ်ႇမႃး ၵႃႈသုင်မႃးယဝ်ႉ ၵမ်းၼႆႉ လႆႈ 2 4 5 ၶူပ်ႇမႃးယဝ်ႉ ဝႃႈၼႆ ႁူႉဢႃႈ ပေႃးဝႃႈ ဢေႃႈ ပေႃးၼၢႆးၶဝ် ယိပ်းသႃႇသွမ်း ၶဝ်ႈသွမ်းမၼ်း ၵႂႃႇၵျွင်း ပေႃးၼႆ ၵႂႃႇၵျွင်း ၵႂႃႇမိူဝ်းႁၼ်မုၼ်ၸဝ်ႈၶဝ် ၸဝ်ႈသၢင်ႇၶဝ် ယိၼ်းပျေႃႇၼႂ်းၸႂ် ၶႂ်ႈမိုတ်ႈၵျွင်းမႃး။ ပေႃးမႃးႁိူၼ်း ပေႃးၼႆ မၼ်းပျေႃႇဢႃႈ မၼ်းၶႂ်ႈယူႇ ၼၢႆး ပၼ်ၵဝ်ၵႂႃႇယူႇၵျွင်းလႄႈ ဢဝ်ၵဝ်ၵႂႃႇယူႇၵျွင်းလႄႈ ၸိူင်ႉၸဝ်ႈသၢင်ႇၶဝ် ၸိူင်ႉၵႃႈပိူၼ်ႈၸိူဝ်းၼၼ်ႉ ပေႃးယူႇႁိူၼ်းၼႆႉ ၵေႃႈဢမ်ႇၶႂ်ႈယူႇ။ လၢၼ်ၵဝ်တိုၵ်ႉလဵၵ်ႉပဵၼ်ၼၼ်မီးၼႆ လဵၵ်ႉၵေႃႈလႆႈဢႃႈ။ ပေႃးၵႂႃႇယူႇၵျွင်းၼႆႉ ယဵၼ်ဢေး ဢမ်ႇသုၵ်ႉသၵ်ႉသင်။ ပေႃးမႃးႁိူၼ်းပေႃးၼႆ ပေႃးမႃးႁၼ်ၼႃႈမႄႈၶဝ်ၵေႃႈ ၶီႈၶီႈငဝ်ငဝ် ၶႂ်ႈႁႆႈယူႇသေသေ ၸင်ႇမိူဝ်းယူႇၵျွင်း ႁႂ်ႈပဵၼ်ၸဝ်ႈသၢင်ႇမႃးပေႃးၼႆ ႁူႉၸၵ်းဢႃႈ ဢတိတ်ႈ တႄႉ ဢတိတ်ႈၸၢတ်ႈၵွၼ်ႇ ႁဵတ်းသင်မႃး ပဵၼ်ၸိူင်ႉႁိုဝ်မႃးၼႆ ႁူႉၸၵ်းလီလီဢႃႈ ပေႃးၼႆ တၢင်းဝိၵတြႃး ၶဝ်ႈမႃးဢႃႈ ပေႃးၼႆ ၸၢင်ႈႁဵတ်းၵၢၼ်တြႃးၵႂႃႇတိၵ်းတိၵ်း တေႃႇပေႃးပူၼ်ႉလွတ်ႈ။ ၸင်ႇဝႃႈ သမုတယသင်ႇယေႃးသိ ပေႃးဢမ်ႇမေႃၽႅတ်ႈ ပေႃးၼႆၸိုင် တုၵ်ႉၶ။ တုၵ်ႉၶ။ မိူဝ်ႈၼႆႉ ယေႃးၵီႇၶဝ် တေလႆႈၽႅတ်ႈ သင်ႇယေႃးသိ ဢမ်ႇၸႂ်ႈလႆႈၶႃႈ။ ၸႂ်ႈလႆႈၶႃႈ။ ႁႃႉ ဢမ်ႇႁူႉလၢႆးၽႅတ်ႈၼႆႉ ၸင်ႇတေမေႃၽႅတ်ႈႁေ။ ဢေႃႈ။ ယၢပ်ႇၼေႃႈ။ မုၼ်ၸဝ်ႈၼႆႉ လၢႆမႃးၵဝ်းဢဝ်ၽႅတ်ႈၵၼ်။ ႁႃႉ ႁဝ်းၸၢင်ႈၸႃႉ မင်ႇၵလႃႇသွင်ႇမႃး လၢႆလိူၼ်လၢႆဝၼ်းၵေႃႈ ၸႂ်ႈဢဝ်ၽႅတ်ႈၵၼ်ဝႃႈ ၽႅတ်ႈလႆႈ။ တူၺ်းလႄႈ ဢုပတၢၼ်ႇၼႆႉ မိူၼ်ၼင်ႇၸိူင်ႉဝႃႈၼႆႉ မႃးၸိူဝ်းၼႆႉၸိုင် ပေႃးၵႂႃႇတၼ်ႇၼႃႇ ပေႃးၵႂႃႇႁၼ်ဢဝ် ဝႃႈၼႆ တၢင်းတၢႆႁေ တၢင်းယူႇပႃႇယုင်ႈႁၢင်ႈၽၢင် ဢၼ်ႁၢင်ႈလီႁေ ထူပ်းတိုၵ်ႉၺႃးၵၼ်ဢီႈသင် ၽတ်ႉတ ၽတ်ႉတ ထူပ်းၺႃး ဝေႇတၼႃႇ ပေႃးၼႆ ႁၢင်ႈလီႁၢင်ႈၸႃႉ ဢမ်ႇၶၢမ်ႇၸႃႉ ၶၢမ်ႇၸႃႉ ၶၢမ်ႇၸႃႉယဝ်ႉ။ တူၺ်းလႄႈၵၼ်ၼႆႉ ၼႆႉ ဝေႇတၼႃႇၼႆႉ မႃးယဝ်ႉၼေႃႈ။ ဢေႃႈ ၵႂႃႇႁၼ်ဢၼ်ႁၢင်ႈလီၵေႃႈပဵၼ်တႃ ယူႇပႃႇယုင်ႈႁၢင်ႈၽၢင်ၼၼ်ႉၵေႃႈပဵၼ်ရုပ်ႈ မၢၵ်ႇတႃၵေႃႈပဵၼ်ရုပ်ႈ ထူပ်းတိုၵ်ႉၺႃးၵၼ် ၽတ်ႉသ ၶၢမ်ႇၸႃႉႁၢင်ႈလီႁၢင်ႈၸႃႉ ဝေႇတၼႃႇ ၼေႃႈ။ ၼမ်ႇပၢတ်ႈၼိုင်ႈ ပေႃးၼႆ တၢင်းတႃလႄႈတၢင်းႁၢင်ႈၽၢင်ၼၼ်ႉ ထူပ်းတိုၵ်ႉၺႃးၵၼ် ၽတ်ႉတ ပဵၼ်လု ၼိုင်ႈၵမ်းၼေႃႈ။ လုႁႃႉ လုႁႃႉ ၽတ်ႉတ ပေႃးၼႆ ဝေႇတၼႃႇ ႁၢင်ႈလီႁၢင်ႈၸႃႉ ႁၼ်ယဝ်ႉ ပေႃးၼႆ ႁၢင်ႈလီႁၢင်ႈၸႃႉ ပဵၼ်လု ၸင်ႇမီးဝႆႉႁိုဝ်။ မီးဝႆႉ ပဵၼ်လု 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 ၼႄဝႆႉဝႃႈဢီႈသင် ႁၼ်ယိင်ႈၵမ်းၼႆႉ ၵတေႇမၼ်း 5000 ပဵၼ် 5000 လု ရုပ်ႈတြႃး 5000 ပဵၼ် 5000 လု လုဢႃႈ လု ၸႂ်ဢၼ်သမ်ႉသႃႇယႃႇ မိုတ်ႈၸိူၵ်ႈၼိူဝ်မၼ်းၼၼ်ႉ သမ်ႉ ၸႂ်ဢၼ်ႁၵ်ႉပႅင်းၼိူဝ်မွၵ်ႇႁၢင်ႈလီၼၼ်ႉ သမ်ႉ ၸူဝ်ႈၽႅပ်ႉတႃဢၼ်ယိင်ႈၵမ်း ပေႃးၼႆ ယိင်ႈသႅၼ်ပဵၼ် ယိင်ႈသႅၼ်လု ပဵၼ်ၼႃႇ ၵတေႇမၼ်းယိင်ႈသႅၼ် ၼေႃႈ။ ဢဝ်ၺၢၼ်ႇတူၺ်းၼႆႉ ၸႂ်ႁၵ်ႉဢၼ်ဝႃႈၼၼ်ႉ ပဵၼ်ႁိုဝ်ဝႆႉ၊ ၸႂ်ႁူႉၸၵ်းႁၢင်ႈလီဢၼ်ဝႃႈ ပဵၼ်ႁိုဝ်ဝႆႉ၊ လမ်ႁႃႉ လိူင်ႁႃႉ ၽိူၵ်ႇႁႃႉ ၶၢဝ်ႁႃႉ ၸင်ႇႁဝ်းၸၢင်ႈလၢတ်ႈ ဢမ်ႇၸၢင်ႈလၢတ်ႈ။ ၵႃႈလႂ်ၼႆ ပေႃးမႃးဢဝ်ၺၢၼ်ႇတူၺ်း ပေႃးၼႆ ၸင်ႇမီး ပဵၼ်ယဝ်ႉ လုယဝ်ႉ ၶျုၵ်ႈယဝ်ႉ ပဵၼ်ယဝ်ႉ လုယဝ်ႉ ၶျုၵ်ႈယဝ်ႉ တိၵ်းတိၵ်း ၼေႃႈ။ တီႈၼိူဝ်မွၵ်ႇၼႆႉ ၶႂ်ႈလႆႈမွၵ်ႇႁၢင်ႈလီ ပေႃးၼႆ ၸႂ်ဢမ်ႇလိုမ်းၼႆႉ ၸႂ်ဢမ်ႇလိုမ်းၼၼ်ႉ ပဵၼ်သင် ဢုပတၢၼ်ႇၼႆႉ။ ဢုပတၢၼ်ႇၼႆႉၵေႃႈ တူၺ်းလူး ယႂ်ႇတၢၼ်ႇၼႆႁႃႉ ယႂ်ႇတၢၼ်ႇၼႆႁႃႉ ၸင်ႇႁူႉၸၵ်းႁႃႉ ၸင်ႇႁၼ်ႁႃႉ ဢမ်ႇႁၼ် လူင်ၸွႆးၸပ်းၵူၺ်း။ ဢေႃႈ ၼႆႉၸႂ်ၸွႆးၸပ်း ဢမ်ႇလူဝ်ႇတႅပ်းႁႃႉၵၼ်ၼႆႉ ၸူႉတူၺ်းလူး ၸင်ႇမီးႁိုဝ်။ ဢေႃႈ ၸႂ်ၸွႆး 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 ပေႃးဢမ်ႇပႆႇလႆႈႁၼ် ပေႃးၼႆ ဢမ်ႇၶျၢမ်းသႃႇ ဢမ်ႇပျေႃႇသိူဝ်း ဢမ်ႇၼႅတ်ႈသၢၵ်ႈ ပေႃးၼႆ ဢမ်ႇပဵၼ်ဢုပတၢၼ်ႇၼႃႇ။ တၼ်ႇႁႃႇ ဢုပႃႇတၢၼ်ႇ ၼေႃႈ။ သင်ၸိူဝ်ႉဝႃႈ ဢမ်ႇမီးၵၢၼ်ဝိပသ်သၼႃႇ ၽႅတ်ႈမၼ်း ပေႃးၼႆၸိုင် ၵၢမ်ႇၼၼ်ႉ တေႁဵတ်းၵၢၼ်မၼ်း ဢမ်ႇႁဵတ်း၊ တေၵႂႃႇၸူး ၵႂႃႇၸူးႁႃႉ ၵႂႃႇၸူးႁႃႉ၊ လူဝ်ႇပိတ်းႁႃႉ လူဝ်ႇထိုဝ်ႁႃႉ လူဝ်ႇဢဝ်ႁႃႉ လူဝ်ႇသိုဝ်ႉႁႃႉ ဢမ်ႇႁဵတ်းႁႃႉ။ ၵၢမ်ႇၼႆႉမႃး ၵႃႈတီႈၼႆႈၼႆႉ ပေႃးဢဝ်ၺၢၼ်ႇၶဝ်ႈ ပေႃးၼႆၸိုင် ဢေႃႈ ၸႂ်ႁၼ် မၢၵ်ႇတႃႁၢၵ်ႇဝႃႈ ႁၼ်ယဝ်ႉ ႁၢင်ႈလီ ပဵၼ်တၼ်ႇႁႃႇ မုၵ်ႉၸိူၵ်ႈ ၸႂ် ၶၢမ်ႇၸႃးႁၢင်ႈလီ ပဵၼ်ဝေႇတၼႃႇ ၸႂ် ဝေႇတၼႃႇ ပေႃးၼႆ ၸွႆးၸႃး မွၵ်ႇဢၼ်ႁၢင်ႈလီၼႆႉ ပေႃးၼႆ ဢမ်ႇလူင်ဢမ်ႇလိုမ်း ပေႃးၼႆ ပဵၼ်ဢုပႃႇတၢၼ်ႇႁႃႉ။ ၵႃႈတီႈၼႆႈၼႆႉ တေလႆႈဢဝ်ဢီႈသင်ၶဝ်ႈ ဢဝ်ၺၢၼ်ႇၶဝ်ႈၼေႃႈ။ ဝေႇတၼႃႇပဵၼ် ၸႂ် လု ဝေႇတၼႃႇ ပေႃးၼႆ ဢမ်ႇၸႂ်ႈၶၼ်ႇထႃႇ။ ဝေႇတၼႃႇၵေႃႈ ပဵၼ်ၶၼ်ႇထႃႇၼႃႇ။ စိတ်ႉတႃႇၼုပသၼႃႇ ပေႃးၼႆ ၸႂ်ပေႃႇပဵၼ်လု ၸႂ်ႁၼ်ပေႃႇပဵၼ်လု ၼေႃႈ။ ၸႂ်ႁၼ်ပေႃႇ ၸႂ်ႁၼ်ပဵၼ် ၸႂ်ႁၼ်လု ပေႃႇႁႃႉ ပေႃႇႁႃႉ။ ဢဝ်ၺၢၼ်ႇတူၺ်း ပေႃးၼႆ ဢၼ်ပဵၼ်လုၼၼ်ႉ သဵတ်ႈၸႃႇႁင် တုၵ်ႉၶသဵတ်ႈၸႃႇ။ ၺၢၼ်ႇဢၼ်မိူဝ်းႁူႉၸၵ်းၼၼ်ႉ ပဵၼ်ဢီႈသင်။ ပေႃးမႃးႁႃမၼ်း ဢမ်ႇမီးယဝ်ႉ ပဵၼ်ႁႂ်ႈလု ႁႂ်ႈၶျူၵ်ႈယဝ်ႉ ဢမ်ႇမီးယဝ်ႉ ပေႃးၼႆဢီႈသင် ၼိရေႃးထသဵတ်ႈၸႃႇ။ ပေႃးမႃးၶိုၼ်းတူၺ်း ၸႂ်ဢၼ်ႁၵ်ႉ ၸႂ်ဢၼ်သႃႇယႃႇ ၸႂ်ဢၼ်ၼႅတ်ႈသၵ်ႉၼိူဝ်မွၵ်ႈဢွၼ်ႇၼၼ်ႉ တၢႆႁႃႉ တၢႆႁႃႉ။ ႁွင်ႉဝႃႈဢီႈသင် သမုတယသဵတ်ႈၸႃႇ တၢႆ ၼႆႉ။ ႁဵတ်းၼႆ ဢၽၢၼ်ႇၽၢၼ်ႇၵႃႈမၼ်းဢမ်ႇၶၢတ်ႇၼႆ ၸူႉတိၵ်းတိၵ်း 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 ဢိမ်ႇႁႃႉ ဢိမ်ႇတိၵ်းတိၵ်း ၸူႉတိၵ်းတိၵ်း ဢၼွၼ်ႇ ယၵ်ႉတူၺ်းတိၵ်းတိၵ်း မႃႇတူၺ်းတိၵ်းတိၵ်း မႃႇတိၵ်းတိၵ်း ယၵ်ႉတိၵ်းတိၵ်း ပေႃးၼႆ ဢိမ်ႇမႃး မိူဝ်ႇမႃး ၸၢင်မႃး ၸင်းမႃး ၼေႃႈ။ မိူၼ်ၼင်ႇၶၼ်ႇထႃႇလူင်ႁဝ်းၼႆႉ မိူဝ်ႈၼႆႉ ဢဝ်မၢၼ်ႇၸၢင်ႈမႃးထွင်ႇတူၺ်း ပဵၼ်မဵဝ်းၼႃႇ။ မိူဝ်ႈၽုၵ်ႈ ပဵၼ်မဵဝ်းၼိုင်ႈ၊ မိူဝ်ႈႁိုဝ်း ပဵၼ်မဵဝ်းၼိုင်ႈ၊ 10 ပဵၼ်မဵဝ်းၼိုင်ႈ၊ 20 ပဵၼ်မဵဝ်းၼိုင်ႈ၊ 30 ပဵၼ်မဵဝ်းၼိုင်ႈ၊ 40 50 70 80 ပေႃးၼႆ မႃးတူၺ်းဢႃႈ။ ၸင်ႇယၵ်ႉၸႃႉမိူဝ်ႈ ၼၢႆးထဝ်ႈၶဝ် ၸင်ႇယၵ်ႉႁိုဝ် ၸင်ႇမႄးယွၼ်ႉမိူဝ်ႈၸိူင်ႉၼႆ မႃးတႄႉယဝ်ႉႁိုဝ်။ ႁဵတ်းသင်ဢမ်ႇႁတ်းယၵ်ႉႁႃႉ ပေႃးၼႆ တင်းမိူဝ်ႈၵွၼ်ႇၼၼ်ႉ ၸင်ႇမိူၼ်ၵၼ်ႁႃႉ၊ မိူၼ်ၵၼ်ၼႃႇ ပေႃးၼႆ ၶၼ်ႇထႃႇၸဝ်ႈၵဝ်ႇ ဢမ်ႇၶိုၼ်းၸၢၼ်ႈႁႃႉ။ မႃးတူၺ်းၶဵဝ်ႈၼႆၵေႃႈ မိူၼ်ၼၼ်ၼၼ်ႉ ပွတ်းပွတ်းသီသီ သမ်ႉပေႃးၶၢဝ်သွတ်ႇလႄႈ တီႈလဵဝ်မီးသင် ၵိုတ်းႁိုၵ်ႇလႅင်ၸၢင်ႈႁၢင်ႈဝႆႉၼႃႇ။ ၵိုတ်းၼၼ်ႉၼႃႇ တီႈလီႁၵ်ႉမီးၵႃႈလႂ်ၵမ်းၼႆႉ၊ တီႈလီသႃႇယႃႇမီးၵႃႈလႂ်။ တေႃႇမိမိတူဝ်ၸဝ်ႈၵဝ်ႇ ၶိုၼ်းတူၺ်းရုပ်ႈၸဝ်ႈၵဝ်ႇ တိုၼ်းလီႁၵ်ႉဢႃႈ ပေႃးၼႆ ဢၼ်ပိူၼ်ႈၼၼ်ႉ ၸင်ႇတေမႃးႁၵ်ႉႁဝ်း၊ ၸင်ႇတေမႃးသႃႇယႃႇႁဝ်း။ တႃႇပိူၼ်ႈတေမႃးတူၵ်းႁေႃထႅင်ႈပွၵ်ႈၵေႃႈ ဢမ်ႇမီးယူႇ။ တႃႇပိူၼ်ႈတေမႃးၸီႉၸပ်းထႅင်ႈပွၵ်ႈၵေႃႈ ဢမ်ႇမီးယူႇ။ မီးယူႇလၢႆ ဢၼ်တေမႃးၸီႉၸပ်းၼၼ်ႉ ပဵၼ်ၽႂ်ဝႃႈၼႆ မရၼ။ မႃးၸီႉၸပ်းႁႃႉ၊ မၼ်းပေႃးမႃးပၼ်လၵ်းသွင်ဝႆႉလႃႈ ပၵ်းဝႆႉ ၶဝ်သူႇလုတ်ႇဝႆႉ မၼ်းမႃးမၢႆဝႆႉဢႃႈ။ တႄႇဝၼ်းမိူဝ်ႈၼႆႉၵႂႃႇ ၽႂ်ဢမ်ႇလႆႈတိုဝ်ႉ ပဵၼ်ၶွင်ၶဝ်ၼႃႇ။ ၽႂ်မႃးတိုဝ်ႉ ၽႂ်မႃးတိုဝ်ႉ သမ်ႉမႃးၵႂႃႇထၢမ်ပၼ်ပိူၼ်ႈၵေႃႈ ၸင်ႇပေႃးလႆႈဢဝ် ဢမ်ႇဢဝ်။ ၼၢႆးထဝ်ႈဢၼ်ၼႆႉ မီးတီႈဝႆႉ ပႆႇယွၼ်းဝႆႉႁိူၼ်းသူ ပေႃးၼႆ ၶၢၼ်ႉလဵင်ႉၶဝ် ထိုင်တီႈၵမ်းၼႆႉၼႆႉ မႃးယင်း တၢႆ တၢႆယဝ်ႉ ၵမ်းၼႆႉၼႆႉ ၽီမရၼဢဝ်ၵႂႃႇ ၵွပ်ႈပိူဝ်ႈမၼ်းမႃး ၸီႉၸပ်းဝႆႉဢွၼ်တၢင်း မၼ်းဢဝ်ၵႂႃႇ မီးမၼ်းဝႆႉ မီးမၼ်းဝႆႉ ဢၼ်ၵျိူၵ်ႈ ၽႂ်ဢမ်ႇၵျိူၵ်ႈႁေၵေႃႈ ၽႂ်ၵျိူၵ်ႈႁေၵေႃႈ ဢမ်ႇၵျိူၵ်ႈ မရၼဢဝ်ၵႂႃႇ ၸူဝ်ႈမရၼပႆႇဢဝ်ၵႂႃႇ မၼ်းတိုၵ်ႉဝႆႉယူႇၼႂ်းႁိူၼ်းၼႆႉ ပေႃးၼႆ လုၵ်ႈလၢင်းၸဝ်ႈၽူဝ် ပီႈၼွင်ႉၽႂ်ၵေႃႈလီ ဢၼ်ၵိုတ်းၵႅၼ်ႇပၼ်လင် ၼေႃႈ လီႁၵ်ႉၼႅၼ်ႈ ဢဝ်သိမ်းဝႆႉ ဢဝ်သူင်ႇဝႆႉၼႆ ၽႂ်ႁဵတ်း မွင်းဝႃႈယင်း ႁဝ်းတေဝႆႉလၢႆဝၼ်း 3 ဝၼ်း တူၺ်း ဝၼ်းပၢႆႁၢင်ႈ တူၺ်း ဢၢႆႁဝ်းၵေႃႈ ပိူၼ်ႈၶႂ်ႈထွမ်ႇ၊ ၼႃႈႁဝ်းၵေႃႈ တူၺ်းဝႃႈ တၢင်းတူၺ်းတၢင်းၵူဝ် ႁဵတ်းၵဵင်ႇဝႃႈ ၵေႃႈတူၺ်းၵႂႃႇ၊ တၢင်းတူၺ်းတၢင်းတုမ်ႇၶိုၼ်ႈၼိူဝ်ၽၢၼ်ၼႃႇ၊ လုၵ်ႈယိင်းမႃးတူၺ်းၵေႃႈ တၢင်းတုမ်ႇၶိုၼ်ႈၼိူဝ်ၽၢၼ်၊ ႁဵတ်းဝႃႈ တူၺ်းၼႃႈမႄႈႁဝ်း တုမ်ႇၶိုၼ်ႈၼိူဝ်ၽၢၼ်ဢေႃႈ။ မႃးတူၺ်းဢၢႆဢၼ်ဢွၵ်ႇမႃးၼႆႉၵေႃႈ ၸင်ႇလီႁႃႉ၊ လီယင်ႈ လီဢေႇသဵတ်ႈဢႃႈ။ ၵမ်းၼႆႉၼႆႉ ၼိူဝ်ႁိူၼ်းၼႆႉ ၶႂ်ႈဢဝ်ဢွၵ်ႇ ဢဝ်ၶႂ်ႈဢဝ်ၶႃႈၼႆႉၼႃႇ။ ၵူၺ်းၵႃႈ ပိူၼ်ႈဝႃႈ ဝႆႉ 3 ဝၼ်းၼေႃႈ ဝႆႉ 4 ဝၼ်းၼေႃႈ ၼႆႉ မီးလႃႈ။ ၼႃႈ တွင်း 2-3 ဝၼ်းၼႆႉ ပေႃးယွၼ်းၵႂႃႇဝႆႉႁိူၼ်းသူဢိတ်းၶႃႈ လႆႈႁႃႉ။ မယႃႇႁူႉဝႄႈ ၼေႃႈ။ ပေႃးပဵၼ်ပႃပေႃးၼႆ တေဢဝ်ႁွႆႈဝႆႉဢၼ်ၼႆႉလႆႈ ၼေႃႈ။ ပႃလူင်တၢႆပေႃးၼႆ ဢဝ်ႁွႆႈဝႆႉ ၼႂ်းသွင်ၽႆးလႆႈ။ ၵူၼ်းတၢႆပေႃးၼႆ ဢဝ်ဝႆႉတႂ်ႈၶူႈလႆၵေႃႈ မႃးလႆႈ။ ႁႃႉ ၼႃႇ ၶႅပ်းတိၼ်ယေႃး ၶႅပ်းတိၼ်ၵဝ် ယွၼ်းဝႆႉႁိူၼ်းသူၵမ်းၼိုင်ႈ ၵဝ်တေၵႂႃႇတၢင်းၼႆႉ ဢမ်ႇလူဝ်ႇလူမ်ႇၼမ်ႉ ဢမ်ႇလူဝ်ႇပႆဢုင် ၵမ်ႉၸၢင်ႈတိုဝ်းၶႅပ်းတိၼ်ၵဝ် ယွၼ်းဝႆႉႁိူၼ်းသူဢိတ်းၼိုင်ႈ ၶႅပ်းတိၼ်ယေႃးၵဝ်ၼႆႉၼႆႉ ဝႆႉလႄႈ ပိူၼ်ႈတေဝႃႈ ၼေႃႈ။ မႄႈၸဝ်ႈၵျေးၸူးတၢႆယဝ်ႉ တူႇယဝ်ႉ ၼဝ်ႈယဝ်ႉ ယွၼ်းဝႆႉႁိူၼ်းသူၸဝ်ႈဢိတ်းၼိုင်ႈၶႃႈၼႆ လႆႈႁႃႉ။ မၼ်းလႆႈ။ ၶႂ်ႈပဵၼ်ပေႃႈပဵၼ် ၶႂ်ႈပဵၼ်ဢီႈသင်ပဵၼ် ၽႂ်မႃးႁပ်ႉၶၢမ်ႇ တၢၼ်ႇၽူင်း တေမီးတၢၼ်ႇၶႅပ်းတိၼ်ယေႃး မီးလွင်ႈႁင်။ ၸင်ႇဝႃႈ တြႃး ပိူၼ်ႈတူၺ်းဢႃႈ ပေႃးႁၼ်ၸိူင်ႉၼႆၼေႃႈ၊ ပေႃးတူၺ်းႁၼ်ၸိူင်ႉၼႆ ပေႃးၼႆ ၶၼ်ႇထႃႇလူင်ၼႆႉ မီးၵႃႈၶၼ်ဢီႈသင်၊ မီးတၢၼ်ႇထူဝ်းဢီႈသင်၊ မီးဢသုင်ႇဢီႈသင်၊ မီးဢသုင်ႇသင်၊ မီးဢသုင်ႇသင်။ ၵွပ်ႈပိူဝ်ႈၸိူင်ႉၼႆ ငြီးငူၺ်ႉၸိုင် ယုမ်ႇမူၺ်ႉၸိုင် ငြီးငူၺ်ႉၸိုင် ဢၼ်ဝႃႈၼႆႉ လီဢိမ်ႇ လီမိူဝ်ႇ လီၸၢင် လီၸင်းတႄႉတႄႉၼႆ ပေႃးဢဝ်တြႃးတူၺ်း ပေႃးဢဝ်မၢၵ်ႇတႃတူၺ်း ပေႃးၼႆ လီႁၵ်ႉ လီပႅင်း လီသႃႇယႃႇ လီမိူဝ်ႈၸိူၵ်ႈ တူၺ်းၸွင်ႇမိူၼ်ၵၼ်။ ၵမ်းၼႆႉၼႆ တေလႆႈဢဝ်ဢီႈသင်တူၺ်း၊ ဢဝ်ၺၢၼ်ႇတူၺ်း။ ပေႃးဢဝ်မၢၵ်ႇတႃၼိူဝ်ႉ မၢၵ်ႇတႃၼင်တူၺ်း ပေႃးၼႆၼႆ ႁၢင်ႈလီတႄႉ လႅပ်ႈတႄႉ လဝ်းတႄႉ ၶႂ်ႈလႆႈတႄႉ သႃႇယႃႇတႄႉ ၼႅတ်ႈသၢၵ်ႈတႄႉ ပဵၼ်ႁႃႉ ပဵၼ်ႁႃႉ။ ပေႃးဢဝ်ၺၢၼ်ႇမႃးတူၺ်း ပေႃးၼႆ ၸင်ႇလီတူၺ်းႁိုဝ်။ တူဝ်တူႇ တူဝ်ၼဝ်ႈ တူဝ်လၢၼ်ႈ တူဝ်တၢႆလူင်လွၼ်ႉလွၼ်ႉ ပေႃးၼႆ မီးတီႈသႃႇယႃႇ။ ၸင်ႇဝႃႈ ဢဝ်ၺၢၼ်ႇတူၺ်းၼေႃႈ။ ၼႆႉယူႇၼႂ်းတြႃး ႁႂ်ႈလႆႈတူၺ်းၼႃႇ။ ပေႃးမိူဝ်းႁိူၼ်း ယႃႇပေမိူဝ်းလၢၼ်ႇၸႃႉၼႆ ၵႃႈမႃး ၽူဝ်မေးတေၽိတ်းၵၼ်ၼႃႇ ၼေႃႈ။ မုၼ်ၸဝ်ႈဝႃႈၸိူင်ႉၼႆဝႃႈၼႆ ပေႃးၼႆ တေဢမ်ႇလႆႈဢႃႈ ၼေႃႈ။ ဢပျၢတ်ႈၼႆႉ မႃးထိုင်မုၼ်ၸဝ်ႈ ၼေႃႈ။ ဢမ်ႇလူဝ်ႇတူၺ်းတီႈပိူၼ်ႈ တူၺ်းၶၼ်ႇထႃႇတူဝ်ၸဝ်ႈၵဝ်ႇ။ ၼင်ႈတြႃး 1 ၼႃႇရီႇ ဢမ်ႇၽွၵ်ႈပျၢၼ်ႁႃႉ၊ ၽွၵ်ႈပျၢၼ်။ တီႈလီဢဝ်မီးႁႃႉ၊ မီးဢိတ်း တီႈလီဢဝ်မၼ်း။ ၵူၼ်းႁၢင်ႈလီမႃးၼင်ႈၵေႃႈ ဢမ်ႇၸဵပ်းႁႃႉ၊ ၵူၼ်းႁၢင်ႈၸႃႉမႃးၼင်ႈၵေႃႈ ဢမ်ႇၸဵပ်းႁႃႉ၊ ၵူၼ်းၶဵဝ်ႈၶၢဝ်သွတ်ႇလွတ်ႇဢၼ်မႃးၼင်ႈၼႆႉၵေႃႈ ဢမ်ႇၸဵပ်းႁႃႉ၊ ၵူၼ်းၶဵဝ်ႈမၢင်ၵၢင်တုပ်ႉလူင်မႃးၼင်ႈၵေႃႈ ဢမ်ႇၸဵပ်းႁႃႉ။ မၼ်းၵိုၼ်းမိူၼ်ၵၼ်ၵူၺ်း။ ထူဝ်းဢၼ်သင် ၶၼ်ႇထႃႇတုၵ်ႉၶ ဢမ်ႇၸႂ်ႈ။ ၶၼ်ႇထႃႇၼႆႉ ၸဵပ်းလူင် ၶိုၼ်ႈလူင် မူၺ်ႈလူင် ၵႅၼ်ႇလူင် ၶၼ်ႇထႃႇၸိူဝ်းၼႆႉၼႆႉ ဢဝ်ၵႂႃႇႁဵတ်းဢသုင်ႇၵႃႈလႂ်တေမီး၊ မီးဢသုင်ႇ ဢတုမၸႃႉ ၼေႃႈ ဢတုမၸႃႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ပေႃးႁၼ်တြႃးယဝ်ႉ ဝႃႈၼႆၼႆ ႁဵတ်းၵၢၼ်တႃႇၼ ၶႂ်ႈႁဵတ်းႁဵတ်း ႁဵတ်းၵၢၼ်သီႇလ ၶႂ်ႈႁဵတ်း ၶႂ်ႈလူႇဢီႈသင်လူႇ ပေႃးဢဝ်ၺၢၼ်ႇတြႃး ႁူႉၸၵ်းႁႂ်ႈယဝ်ႉၼႆ ဢိမ်ႇမိူဝ်ႇၸၢင်ၸၢင် ၶၼ်ႇထႃႇၽဝ ဢမ်ႇၶႂ်ႈလႆႈယဝ်ႉသေလႄႈ လူႇဝႃႈၼႆ မျၢတ်ႈသေပိူၼ်ႈ။ ပေႃးၺၢၼ်ႇၸိူဝ်းၼႆႉ ပႆႇမီး ပေႃးၼႆ တင်းတိုၵ်ႉယွၼ်း ၽဝၽီ ၽဝၵူၼ်းၼႆလႄႈ လူႇၼႆႉ တိုၵ်ႉပဵၼ်ဝုတ်ႉတၵုသူဝ်ႇ တိုၵ်ႉၶႂ်ႈလႆႈဝူတ်ႈ ၶႂ်ႈၶၢမ်ႇဝူတ်ႈ ၶႂ်ႈတၢႆၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ ၸိူင်ႉမိူဝ်ႈၵႆႈၼၼ်ႉ ၼႃႇ တေၶႂ်ႈတၢႆၼႃႇ ၸိူင်ႉၼၼ်။ ႁဝ်းၵေႃႈ ဢၵျွင်းတၢႆမႃးၵေႃႈ ႁဝ်းဢမ်ႇႁူႉလႄႈ ၸႃႉ။ ၵူၺ်းၵႃႈၼႆႉ တြႃးၼႆႉ ႁဝ်းပေႃးပဵၼ် တၢင်ႇဝေႇၵတြႃး ၼႂ်းလေႃးၵလူင် ၸိူဝ်းၼႆႉၼႆႉ ဢေႃႈ ၽဝ ဢမ်ႇႁၼ်တီႈယဝ်ႉ ဢမ်ႇႁၼ်တီႈသုတ်း ဢမ်ႇႁၼ်တီႈတိုၵ်းသေပွၵ်ႈ ၽဝတၼ်ႇတြႃး ၸၢင်ႈႁၼ်ႁိုဝ်။ ဢမ်ႇႁၼ်။ ၸင်ႇဝႃႈ ဢဝ်ဝိပသၼႃႇၺၢၼ်ႇၼႆႉ တႅပ်းလႄႈ တၼ်ႇတြႃးၼႆႉ ပေႃးဢမ်ႇၸႂ်ႈဝိပသၼႃႇၺၢၼ်ႇတႅပ်းဝႃႈၼႆ ဢၼ်တီႈတႅပ်းမၼ်းဢမ်ႇမီး။ ဢဝ်တႃႇၼတႅပ်းၸင်ႇတေလႆႈ၊ ဢဝ်သီႇလတႅပ်းၸင်ႇတေလႆႈ၊ ဢဝ်သမထတႅပ်းၸင်ႇတေလႆႈ၊ မၼ်းလႆႈ။ ၸင်ႇဝႃႈ ဢဝ်ဝိပသၼႃႇၺၢၼ်ႇတႅပ်းၼႆႉ ၸင်ႇဢွၼ်ၵၼ်ၵျၢင်ႉၵမ်ဝိပသၼႃႇၼႆႉ ၸိူဝ်းဢၼ်ပႆႇယၢမ်ႈၵျၢင်ႉၼၼ်ႉ ပိူၼ်ႈႁဵတ်းသင်ၵေႃႈ ၼင်ႈဢဝ်တၢင်းၵူၼ်းၵူၺ်းၼႃႇ ယူႇသမ်ႉဝႃႈ ၸင်ႇႁူႉႁိုဝ်လၢႆးမၼ်း ၸင်ႇပွင်ႇၸႂ်ႁိုဝ်။ ပေႃးပွင်ႇၸႂ် ပေႃးၼႆ ပေႃးပႆႇလႆႈၵျၢင်ႉတီႈလဵဝ်ၵေႃႈ မိူဝ်းၼႃႈမႃး ၶတ်းၸႂ်ႁႂ်ႈလႆႈ ၸူဝ်ႈပႆႇတၢႆ။ ပေႃးတၢႆယဝ်ႉ ၸင်ႇမႃးၵျၢင်ႉ ၸင်ႇတေလႆႈ လႆႈဢႃႈ။ ပေႃးဝႃႈ မိူဝ်ႈႁဝ်းမီးဢၶႂၢင်ႉသႃႇ ဢၶႃႇၸႂ် ၼေႃႈ ဢၶႂၢင်ႉသႃႇ ဢၶႃႇၸႂ် ၵႂႃႇလႆႈ ပႆလႆႈ ၵျၢင်ႉလႆႈ ၵမ်လႆႈ ၼင်ႈလႆႈ ဢႃးထုၵ်ႇလႆႈ တြႃးၼႆႉ ဢမ်ႇလူဝ်ႇႁဵတ်းႁႃႉ။ ပေႃးဢူဝ်ႇမိၼ်းမႃးၸွၼ်းမႃးယဝ်ႉ ဝႃႈၼႆ ထဝ်ႈပေႃးၵွမ်ႉၵွင်ႉငေႃး ဝႃႈၼႆ ၸင်ႇတေမႃးႁဵတ်းဝႃႈၼႆ ၺၢၼ်ႇၵေႃႈၼိုၵ်းဢဝ် ထွမ်ႇတြႃးၵေႃႈဢမ်ႇငိၼ်းလီ တူၺ်းပတိၸ်ႉၸသမုပ်ႉပၢတ်ႈၵေႃႈဢမ်ႇႁၼ်လီ ၵိၼ်ၶဝ်ႈၵေႃႈၼၢၼ်းဢိမ်ႇ ၶိုတ်းပိူၼ်ႈႁႅမ်ယူႇ။ ၵူၺ်းၵႃႈ ယႃႇပေၶျေႃႉၼၢႆးထဝ်ႈၶဝ်၊ မုၼ်ၸဝ်ႈသမ်ႉဝႃႈၼႆၼႆၵေႃႈ ယႃႇပေၶျေႃႉ။ ၵွပ်ႈပိူဝ်ႈသင်ၼႆ ၸမ်ၼႃႇလႃႈယဝ်ႉ။ ႁဝ်းၸမ်ႁႄပိူၼ်ႈႁႃႉ ပိူၼ်ႈၸမ်ႁႄႁဝ်းႁႃႉ။ ဢၼ်လႆႈ 70-80 ၸိူဝ်းၼႆႉၵေႃႈ ႁဝ်းၸမ်ႁႄပိူၼ်ႈႁႃႉ ပိူၼ်ႈၸမ်ႁႄႁဝ်းႁႃႉ။ ပိူၼ်ႈတႄႉ ပိူၼ်ႈတင်းတိုၵ်ႉဝႃႈ မီးဢၶိင်ႇ ႁဝ်းၼႆႉ မီးဢၶိင်ႇ တႃႇတေႁဵတ်းၵၢၼ်ၼႆႉ မီးဢိတ်းဢႃႉ။ ၸမ်ၼႆႉၼေႃႈ ဢမ်ႇၸမ်ႁႃႉ။ မိူဝ်ႈၽုၵ်ႈမိူဝ်ႈႁိုဝ်း လိူၼ်ၼႃႈလိူၼ်လိုၼ်း ၸင်ႇတေသုမ်းၽြႃးလႆႈႁႃႉ။ ဢမ်ႇသုမ်းၽြႃးလႆႈ တၢင်းတၢႆၼႆႉ တေမႃးမိူဝ်ႈလႂ်ဢမ်ႇႁူႉ။ ၸင်ႇႁူႉႁိုဝ်။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁူႉတေတၢႆ ဝၼ်းၼိုင်ႈၸဝ်ႉၸဝ်ႉ ပီၼႃႈႁိုဝ် ပီလိုၼ်းႁိုဝ် လိူၼ်ၼႃႈႁိုဝ် လိူၼ်လိုၼ်းႁိုဝ် ၽႂ်ဢမ်ႇလွတ်ႈလႆႈႁႄၵေႃႈ။ သမ်ႉမႃးသွၼ်တူၺ်း ဢသၢၵ်ႈႁဝ်း 70 80 ဝႃႈၼႆ ႁႃးၸမ်ႁႄပိူၼ်ႈဢႃႈ။ ၸႂ်ႁိုဝ် ၼႂ်းႁိူၼ်းလင်ၼႆႉ ႁႃးၸမ်ႁႄပိူၼ်ႈဢႃႈ။ ဢမ်ႇလႆႈၶတ်းၸႂ်ႁႃႉ။ လူဝ်ႇၶတ်းၸႂ်ဢႃႈ။ ပေႃးပိူၼ်ႈတၼ်းဢွၼ်တၢင်း ပေႃးၼႆ ဢမ်ႇသုမ်းမႃးႁႃႉ။ ၸင်ႇဝႃႈ လူဝ်ႇႁႂ်ႈဢီႈသင်တၼ်းဢွၼ်တၢင်း၊ လူဝ်ႇႁႂ်ႈၺၢၼ်ႇဢွၼ်တၼ်းဢွၼ်တၢင်း။ ပေႃးမရၼတၼ်းဢွၼ်တၢင်း ပေႃးၼႆ ဢမ်ႇသုမ်းမႃးႁႃႉ။ တြႃးၵေႃႈဢမ်ႇတၼ်းလႆႈထွမ်ႇ တြႃးၵေႃႈဢမ်ႇတၼ်းလႆႈၵျၢင်ႉ ပေႃးၼႆ ဢမ်ႇသုမ်းမႃး သုမ်းႁႃႉ။ ၵွပ်ႈပိူဝ်ႈၸိူင်ႉၼႆ ထူပ်းၺႃးၼႂ်းသႃႇသၼႃႇတေႃႇၽြႃးပဵၼ်ၸဝ်ႈသေယဝ်ႉလႄႈ သုမ်းပႅတ်ႈ ပေႃးၼႆ ၼႃႇႁႃႉၼႃႇ။ ၼႃႇတႄႉတႄႉ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁႂ်ႈသုမ်းၽဝ ယႃႇပေႁႂ်ႈသုမ်း ဢၶိင်ႇၶၢဝ်းယၢမ်းၼၼ်ႉ။ ယူႇၵႃႈလႂ် မီးၵႃႈလႂ်ၼႆၵေႃႈ သမ်ႉသင်ၼႆၵေႃႈ မေႃႁူႉ လူမ်းၶဝ်ႈ ပဵၼ်လုၵ်ႈ လူမ်းဢွၵ်ႇ ပဵၼ်လုၵ်ႈ။ ယိင်ႈဝၼ်းၼႆႉ ၵႂႃႇၼင်ႈပၢင်ႈၼႃႈၽြႃးပဵၼ်ၸဝ်ႈႁေ လႄႈ ႁဵတ်းၸိူင်ႉၼႆႁေ ႁဵတ်းလၢႆလၢႆတႄႉ ဢမ်ႇလႆႈငဝ်ႈၼႃႇ။ ၵၼ်ႇတေႃးၽြႃးပဵၼ်ၸဝ်ႈႁေ ၶၢမ်ႇသိၼ်ႁႃႈႁေ မီးမွၵ်ႇၵေႃႈလူႇမွၵ်ႇႁေ မီးတဵၼ်းၵေႃႈလူႇတဵၼ်းႁေ မီးၼမ်ႉၵေႃႈလူႇၼမ်ႉႁေ ယွၼ်းတြႃးထူးတြႃးမျၢတ်ႈသေၵမ်းၶႃႈၼႆ မေႃႁဵတ်းသင် ထူၺ်ႈလူမ်းၶဝ်ႈ ပဵၼ်လုၵ်ႈ ထူၺ်ႈလူမ်းဢွၵ်ႇ ပဵၼ်လုၵ်ႈ ယိင်ႈဝၼ်းယိင်ႈၶႂၢႆးၼႃႇလီႇ ပေႃးၼႆၵေႃႈ ၶႅၼ်းၶႅၼ်းဢိတ်းၼိုင်ႈၼႃႇ ၼေႃႈ။ ၶႅၼ်းၼႃႇ ၶႅၼ်းၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ၽြႃးၵေႃႈဢမ်ႇမေႃဝႆႈ တြႃးၵေႃႈဢမ်ႇမေႃဢႃးထုၵ်ႇ ဝႃႈၼႆ ဢမ်ႇသုမ်းႁႃႉ သုမ်းႁႃႉ။ ၶၢဝ်းယၢမ်းၼႆႉ သုမ်းပႅတ်ႈလၢႆလၢႆယဝ်ႉ သုမ်းပႅတ်ႈလၢႆလၢႆယဝ်ႉ။ ၵွပ်ႈပိူဝ်ႈသင် ၵူဝ် ယေႃးၵီႇဢၼ်ထဝ်ႈၶဝ် လိုမ်းတူဝ်လိုမ်းၶိင်းသေယဝ်ႉၼႆ ပိူၼ်ႈတၼ်းဢွၼ်တၢင်းၵႂႃႇ ပေႃးၼႆ မၼ်းၼဵၼ်းၼႃႇတႄႉတႄႉ။ ယႃႇပေႁႂ်ႈပိူၼ်ႈတၼ်းလႆႈဢွၼ်တၢင်း။ မိူဝ်ႈပွၵ်ႈၼႆႉတႄႉ မႃးယဝ်ႉ ၵမ်ႈၽွင်ႈၵေႃႈ မႃးထွမ်ႇဝႆႉ မႃးထွမ်ႇဝႆႉႁိုဝ် တေပႆႇမႃးႁဵတ်းႁိုဝ် ပေႃးမိူဝ်းႁိူၼ်း ၸင်ႇမိူဝ်းၸၢမ်းတူၺ်းႁိုဝ် ႁႃႉ ပေႃးၸၢမ်းတႄႉလီယူႇ သမ်ႉဝႃႈ မႃးၵႂႃႇထွမ်ႇတြႃးမႃးၶိုၼ်းၼႆႉ ဝၼ်းၼႆႉ မိူဝ်းၼွၼ်းပလိုၵ်ႉပႆယဝ်ႉ ၸင်ႇၸၢမ်းတူၺ်းဢႃႈ ၸၢမ်းလူင် ၵႂႃႇထွမ်ႇတြႃးမႃး မႃးၵႆ ပေႃးၼႆၶိုၼ်းၼႆႉ မိူဝ်းၼွၼ်း ပေႃးၼႆ မေႃၶူၼ်ႁူဝ်ၶူတ်ႉၶူတ်ႉဢႃႈ ပဵၼ်လုၵ်ႈၵေႃႈဢမ်ႇႁူႉၸၵ်း လူမ်းၶဝ်ႈၵေႃႈဢမ်ႇႁူႉၸၵ်း ၸင်ႇလႆႈႁိုဝ်ၼမ်ႉယၢတ်ႇမၼ်း။ ၵႂႃႇထွမ်ႇတြႃးလႆႈတၢင်းႁိုဝ်ဝႆႉ မေႃၼမ်ႉယၢတ်ႇဢီႈသင်ၵေႃႈဢမ်ႇလႆႈ။ သတိပေႃးပၼ်ႁူႉၼႆဢႃႈ တြႃးၼႆႉပၼ်ႁူႉၼႆ ဢမ်ႇပၼ်ၼႃႇ။ ႁဵတ်းၼႆၵျၢင်ႉလႆႈ ႁဵတ်းၼႆၵမ်လႆႈ ႁဵတ်းၼႆထူၺ်ႈလႆႈ ႁဵတ်းၼႆဢဝ်လႆႈၼႆ သမ်ႉပေႃးပၼ်ႁူႉ သမ်ႉဝႃႈမေႃဢဝ်ဝႃႈၼႆၼႆႉ တၢင်းၵႂႃႇၼႆႉ ဢမ်ႇပေႃးၸိၶႃႈဝႆႉ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေထွမ်ႇလၢႆလၢႆတြႃးၼႆႉ ပေႃးထွမ်ႇၵေႃႈ လူဝ်ႇၸွမ်းဢဝ် လူဝ်ႇၵျၢင်ႉဢဝ် လူဝ်ႇႁဵတ်းႁႂ်ႈလႆႈဢဝ် ၼေႃႈ။ ပေႃးႁဵတ်းႁႂ်ႈလႆႈဢဝ်ၼႆ လႆႈဝႆႉပီႇၸၸိူဝ်ႉၽၼ်းဢွၼ်ႇမၼ်းဢိတ်းၼိုင်ႈ ပေႃးၼႆၵေႃႈ လီၸူမ်းႁႃႉ လီၸူမ်းႁႃႉ လီၸူမ်းႁႃႉ။ ပီႇၸၸိူဝ်ႉၽၼ်းလႆႈထွမ်ႇတြႃးယဝ်ႉ ပေႃးၼႆ မၢႆၼိုင်ႈလႆႈၸူမ်းဢႃႈ ၼေႃႈ။ ပီႇၸၸိူဝ်ႉၽၼ်းလႆႈမႄး ၽိုၵ်းၵျၢင်ႉၽိုၵ်းၵမ်ဢႃႈ ပေႃးၼႆ လႆႈၸူမ်းသွင်ဢႃႈ ၼေႃႈ။ ၸူမ်းၼိုင်ႈယဝ်ႉ ၸူမ်းသွင် ပေႃးၼႆ ၽဝဢၼ်ႁဝ်းလႆႈၵိူတ်ႇႁူပ်ႉထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၵိုင်ႇတၢင်းမႃးၵိူတ်ႇႁူပ်ႉထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉၼႆ လီၸူမ်းႁႃႉ။ ပေႃးဢမ်ႇၸႂ်ႈၸိူင်ႉၼၼ် ၵိူတ်ႇပိုၼ်ႉၵိူတ်ႇပႅတ်ႈ တၢႆပိုၼ်ႉတၢႆပႅတ်ႈ ယူႇၼႂ်းလေႃးၵၸိူဝ်းၼႆႉ မီးတႃႇၵႃႈၶၼ်တၼ်ႇၽူဝ်းသင် ၵမ်ႇမတီႈပဵၼ်သင်ၵေႃႈဢမ်ႇႁူႉ တီႈသုမ်းၽဝ။ ၵွပ်ႈပိူဝ်ႈၸိူင်ႉၼႆ ၸူဝ်ႈဢၼ်ႁဝ်းမႃးပဵၼ်ၵူၼ်းသေလႄႈ လႆႈထွမ်ႇလႆႈငိၼ်း ဢသုင်ႇဢမႃႉ ဢေႃးဝႃႇတတြႃး တေႃႇၵမ်ႇၽြႃးပဵၼ်ၸဝ်ႈၼႆႉ ႁႂ်ႈမေႃယူႇမေႃၵိၼ် မေႃၵျၢင်ႉမေႃၵမ် ၵႂႃႇႁင်းၽႂ်ႁင်းမၼ်း ပေႃးၼႆ ဢမ်ႇလီဢႃႈ။ ႁႂ်ႈပေႃးလီ ၶႂ်ႈပေႃးၶႂ်ႈပဵၼ်ၵူၼ်းလီၼႆၵေႃႈ ၶတ်းၸႂ်သႂ်ႇၶေႃးသေလႄႈ ၵျၢင်ႉၵမ်ၵႂႃႇႁင်းၽႂ်ႁင်းမၼ်းလႆႈ။ ရၼ သိရိသ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဋ္ဌန္တိ။